ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ပေႃးၼိပ်ႉပၢၼ်ႇဢမ်ႇမီး ၼေႃႇလွင်းဢမ်ႇငိူဝ်ႈ တႃႇတေဢွၵ်ႇထိူၼ်ႇ ႁေႃးဝႆႉမိူဝ်ႈပီပုတ်ႉထသႃႇသၼႃႇ 2567 ဝႃႇ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 25 လိူၼ်မေႇ ပီ 2024 ႁေႃးဝႆႉတီႈ ထမ်ႈပွင်ႇဝၢၼ်ႈၼႃးယိူင်း ၸႄႈဝဵင်းသီႇသႅင်ႇ မိူင်းတႆးပွတ်းၸၢၼ်း ဝဵင်းတူၼ်ႈတီး။ လပ်းႁူၼိူဝ်ႉ ပိူၼ်ႈႁူႉၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူၼ်ႈတႃႇၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈဢၼ်မၼ်းၽုတ်းပေႃႇ ၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၸိုင်ၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈႁဝ်းတူၺ်းလွင်ႈလၢႆလၢႆ ႁႂ်ႈႁဝ်းမီး ၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႇဢူဝ်ႇတေႃႇပၢႆတိၼ်ၼႆႉ ဢဝ်တင်ႈတႄႇႁဝ်းႁူႉၵႂၢမ်းမႃးတေႃႇထိုင်မိူဝ်ႈလဵဝ် ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး ဢသၢၵ်ႈႁဝ်းၵေႃႈ ယႂ်ႇၶိုၼ်ႈမႃးၵၼ်ၵူႈဝၼ်း ယႂ်ႇၶိုၼ်ႈၵၼ်မႃးၵူႈဝူင်ႈ ယႂ်ႇၵိူတ်ႇၶိုၼ်ႈမႃးၵူႈလိူၼ်ၵူႈပီ ဢသၢၵ်ႈယႂ်ႇၼမ်မႃးၼႆႉၵေႃႈ ႁူႉဝႃႈထဝ်ႈမႃးၼၼ်ႉၼႃႇ။ ဢသၢၵ်ႈၼမ်မႃးၼႆႉ မၼ်းတေၼုမ်ႇမႃး ဢမ်ႇၸႂ်ႈ။ ပေႃးဢသၢၵ်ႈၼမ်မႃး ယူႇမႃးႁိုင်ၵေႃႈထဝ်ႈဢႃႈ။ ပေႃးထဝ်ႈမႃးၼႆႉ တၢင်းပဵၼ်သမ်ႉတေႁၢႆ ဢမ်ႇၸႂ်ႈ၊ ၶႅၼ်းၼမ်မႃးလိူဝ်ၵဝ်ႇထႅင်ႈ။ ၵမ်းလိုၼ်းသုတ်းမႃးၵေႃႈ ဢမ်ႇပူၼ်ႉတၢင်းတၢႆ။ မၼ်းၵေႃႈပဵၼ်ၸိူင်ႉၼႆၵႂႃႇတိၵ်းတိၵ်း။ တၢင်းလင်ပူၼ်ႉမႃးၼႆႉၵေႃႈပဵၼ်ၼႆ ၵိူတ်ႇယဝ်ႉတၢႆ။ တၢင်းၼႃႈၼၼ်ႉၵေႃႈ တေလႆႈၵိူတ်ႇယဝ်ႉတၢႆထႅင်ႈ။ တုၵ်ႉၶၼႆႉမၼ်းၼမ် ဢၼ်သုၶၼႆႉမၼ်းၵႄႇ။ ႁဝ်းၶႂ်ႈလႆႈဢီႈသင်ၼိုင်ႈၸိူဝ်ႉၼိုင်ႈလွင်ႈၼၼ်ႉ ႁဝ်းၵေႃႈႁဵတ်းႁႃမႃး ၶိင်ႇၵႃႈၶၢဝ်းယၢမ်း ၸႂ်ႉၶၢဝ်းယၢမ်းပဵၼ်လိူၼ်ပဵၼ်ပီ မၼ်းၵေႃႈပဵၼ်သိပ်းသိပ်းပီ 20 ပီဢႃႈ။ ႁဝ်းၶႂ်ႈလႆႈၶူဝ်းၸႂ်ႉၶူဝ်းသွႆ ၶႂ်ႈလႆႈၶူဝ်းယွင်ႈ ႁဝ်းၶႂ်ႈလႆႈၶူဝ်းလီၶူဝ်းၶႅမ်ႉ ႁဝ်းၶႂ်ႈလႆႈႁိူၼ်းလီႁိူၼ်းၶႅမ်ႉ ႁဝ်းၶႂ်ႈလႆႈလူတ်ႉလီၵႃးၶႅမ်ႉၼႆၵေႃႈ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းၸူႉငိုၼ်း ၵႃႈၸူဝ်ႈတေလႆႈ ၸႂ်ႉၶၢဝ်းယၢမ်းပဵၼ် 4 ပီ 5 ပီ ပဵၼ်သိပ်းသိပ်းပီ ၸိူင်ႉၼႆၵေႃႈမီး။ မၢင်ၵေႃႉဢမ်ႇတၼ်းလႆႈယူႇႁိူၼ်းမႂ်ႇၵေႃႈ ပေႃးတၢႆဢွၵ်ႇၵေႃႈမီးဢႃႈ။ ႁိူၼ်း ၵေႃႈပိူဝ်ႈၼၼ်ဢႃႈ ဢၼ်ပျေႃႇဢၼ်မူၼ်ႈၼၼ်ႉ မၼ်းပဵၼ်ၸူဝ်ႈၵႅပ်ႉၸူဝ်ႈၶၢဝ်း ၶိင်ႇၶႃႈၶၢဝ်းယၢမ်း ဢၼ်ႁဝ်းလႆႈတုၵ်ႉၶမႃးၼႆႉ ၼမ်လိူဝ်သေ ဢၼ်ႁဝ်းပျေႃႇႁဝ်းမူၼ်ႈ။ ၵွပ်ႈၼၼ် ၵိူတ်ႇမႃးပဵၼ်ၵူၼ်းၼႆႉ မၼ်းတုၵ်ႉၶ။ ၼႆႉ ၽြႃးပဵၼ်ၸဝ်ႈဝႃႈ ၵိူတ်ႇပဵၼ်သင်ၵေႃႈ တုၵ်ႉၶၼင်ႇၵဝ်ႇ။ ၵူၺ်းၵႃႈ ပေႃးဢမ်ႇပဵၼ်ၵူၼ်းၼေႃႈ ဢမ်ႇၸၢင်ႈမႃးႁဵတ်းသင်ၼင်ႇၵဝ်ႇ။ ႁဝ်းလႆႈမႃးဝၢၼ်ႇၸိူဝ်ႉဝၢၼ်ႇၽၼ်းၼႆႉ ႁဝ်းတေၵႂႃႇသဵၼ်ႈတၢင်းလႂ်ၼႆၵေႃႈ ပေႃးဢမ်ႇၵိူတ်ႇပဵၼ်ၵူၼ်း ဢမ်ႇၸၢင်ႈႁဵတ်းၼင်ႇၵဝ်ႇ။ ပေႃးၵိူတ်ႇပဵၼ်ၵူၼ်းၵွၼ်ႇၼႃႇ ၸင်ႇတေၸၢင်ႈႁဵတ်းလႆႈ လွင်ႈတၢင်းလီလႄႈ လွင်ႈတၢင်းဢမ်ႇလီၼၼ်ႉ လွင်ႈတၢင်းၵၢမ်ႇလီၵၢမ်ႇႁၢႆႉၼၼ်ႉၼႆၵေႃႈ ႁဝ်းတေလႆႈႁဵတ်းမိူဝ်ႈပဵၼ်ၵူၼ်းၼႆႉ။ လႄႈၵေႃႈၼၼ်ႉ ပေႃးမႃးဝူၼ်ႉထတ်းသၢင်တူၺ်း ၼႂ်းတူဝ်ပိူၼ်ႈ ၼႂ်းတူဝ်ႁဝ်း ဢဝ်တင်ႈတႄႇႁဝ်းၵႂၢမ်းမႃးၼႆႉ ဢၼ်လႂ်ၼိုင်ႈဢၼ်ၼိုင်ႈလွင်ႈ ဢၼ်ဝႃႈႁဝ်းၸိူၵ်ႈဢူၵ်းၸိူၵ်ႈၸႂ်ၼၼ်ႉ တေၵိုင်ႉၵၢင်ႉလႆႈၵမ်းလဵဝ် မၼ်းဢမ်ႇလႆႈ ၸႂ်ႉၶၢဝ်းယၢမ်း ၶႂ်ႈယူႇတၼ်းသဝ်းလႄႈ ၶႂ်ႈလႆႈတီႈယူႇတၼ်းသဝ်းလႄႈသင် ၶႂ်ႈလႆႈၵူၼ်းလႄႈသင် ၶႂ်ႈလႆႈတူဝ်သတ်းတူဝ်ထိူၼ်ႇလႄႈသင် ၶႂ်ႈလႆႈဝူဝ်းၵႂၢႆးလႄႈသင် ၶႂ်ႈလႆႈၶိူင်ႈၶီႇၶိူင်ႈၸႂ်ႉလႄႈသင် မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းၵေႃႈလႆႈၶၢႆႁႆႈၶၢႆသူၼ်ၶၢႆၼႃး။ ၵေႃႈၸူၵ်ႈလီလႆႈသိုဝ်ႉမႃး။ ဢၼ်ႁဝ်းၶႂ်ႈလႆႈၼၼ်ႉ သမ်ႉဢိမ်ႇႁႃႉ သမ်ႉတိူၵ်ႈႁႃႉ ဢမ်ႇဢိမ်ႇတိူၵ်ႈၼင်ႇၵဝ်ႇ။ ၵေႃႈသမ်ႉၶႂ်ႈလႆႈထႅင်ႈမႂ်ႇ ၶႂ်ႈလႆႈ ပေႃးႁိုင်မႃး မၼ်းၵေႃႈတူၵ်းၵၢပ်ႈယဝ်ႉၼႃႇ။ ၵၢပ်ႈမႂ်ႇပေႃႇမႃးၼႆႉၵေႃႈ သမ်ႉလူဝ်ႇႁႃႁိုင်ၶိုတ်းၵၢပ်ႈပိူၼ်ႈထႅင်ႈၼႃႇ။ ဢၶိင်ႇၶႃႈၶၢဝ်းယၢမ်းႁဝ်း ဢႃႇယုဢသၢၵ်ႈႁဝ်းၵေႃႈ ပူၼ်ႉမႃးတိၵ်းတိၵ်းၼႃႇ။ ႁဝ်းဝႃႈ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ ယူႇၵေႃႈဢမ်ႇထိုင် 100 ပီဢႃႈ။ ႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉ ႁဝ်းၵိူတ်ႇမႃးယဝ်ႉၼႆ ႁဝ်းသမ်ႉတေၵႂႃႇတၢင်းလႂ်ၼႆ ဢၼ်ၼႆႉ ႁဝ်းၵေႃႈတေလႆႈႁူႉ။ ၵိူတ်ႇမႃးယဝ်ႉ ဢမ်ႇႁူႉဝႃႈ သဵၼ်ႈတၢင်းတေၵႂႃႇတၢင်းလႂ်။ ယူႇပူၼ်ႉမိူဝ်ႈပူၼ်ႉဝၼ်း ပူၼ်ႉၶိင်ႇပူၼ်ႉၶၢဝ်း ၵႂႃႇႁဵတ်းၸိူင်ႉၼႆ ၵႂႃႇတိၵ်းတိၵ်းၼႆၵေႃႈ မၼ်းတေၵိူတ်ႇမႃးတၢႆပႅတ်ႈလၢႆလၢႆ။ ၵွပ်ႈၼၼ်လႄႈ ၵႅၼ်ႇၸဝ်ႈ မုၼ်ၶမ်းၽြႃးပဵၼ်ၸဝ်ႈၼႆႉ ႁၼ်မူတ်းမူတ်းသဵင်ႈသဵင်ႈဢႃႈ။ ဝေႇၼေယသတ်ႉတဝႃႇ တင်ႈတႄႇတူဝ်ၸဝ်ႈၵဝ်ႇ ဢတိတ်ႈၵႃႇလပူၼ်ႉမႃးၼၼ်ႉ ၵိူတ်ႇပဵၼ်သင် လုၵ်ႉတီႈလႂ်မႃး ပဵၼ်သင်ၽွင်ႈ ၽြႃးပဵၼ်ၸဝ်ႈႁူႉႁၼ်မူတ်းဢႃႈ။ တၢင်းၼႃႈၼၼ်ႉၼႆႉ ႁမ်ႉ ၵူၼ်းၼႆႉ ပေႃးၵိူတ်ႇမႃးသမ်ႉ တေၵႂႃႇပဵၼ်သင် တေၵႂႃႇယူႇတီႈလႂ် ၵႂႃႇယူႇမိူင်းၽီမိူင်းသၢင်ၼႆႉ ၼႂ်း 31 ၶူင်းၼႆႉ ၵႅၼ်ႇၸဝ်ႈႁၼ်မူတ်းဢႃႈ။ ၵမ်းၼႆႉ ၵမ်းလိုၼ်းသုတ်းမႃးၼႆႉ ဢႃႇသဝၵ်ႉၶယၢၼ်ႇၼႆႉၼႃႇ ဢၼ်ၼင်ႇၵႃႈၵိလေႇသႃႇၼႆႉ တေမူတ်းသုတ်းသဵင်ႈၵႂႃႇၼႆႉ ၵႅၼ်ႇၸဝ်ႈၵေႃႈႁႃႁၼ်မႃး ၸင်ႇဝႃႈ ဢၼ်ၼႆႉမၼ်းပဵၼ်သဵၼ်ႈတၢင်းသၢႆၵၢင် ပဵၼ်သဵၼ်ႈတၢင်းတႃႇတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶတႄႉၼႆလႄႈ မၼ်းၸဝ်ႈၵေႃႈၸင်ႇတေဢဝ်မႃးသင်ႇသွၼ်ႁဝ်း ၽၢၵ်ႇဝႆႉပၼ်ႁဝ်းႁႃး တေပဵၼ်ၵူၼ်းၸၢဝ်းပုတ်ႉထသႃႇသၼႃႇ ပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈၼႆၵေႃႈ ပေႃးႁဝ်းၶႂ်ႈပူၼ်ႉၸွမ်းမိူၼ်ၼင်ႇမၼ်းၸဝ်ႈၼႆၵေႃႈ ႁဝ်းၵေႃႈလူဝ်ႇယၢင်ႈၸွမ်းသဵၼ်ႈတၢင်း။ ၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈပဵၼ်ၵူၼ်းယူဝ်းယူဝ်းလူး၊ ဢမ်ႇၸႂ်ႈပဵၼ်ၵူၼ်းထမ်ႇမတႃႇ၊ ပဵၼ်ထိုင်ၶုၼ်ႁေႃၶမ်းၼႃႇ။ ထႅင်ႈ 7 ဝၼ်းၵူၺ်းၼႆႉ ပိူၼ်ႈတေဢၢပ်ႈပၼ်မူတ်းမူတ်းယဝ်ႉၼႃႇ။ တေလႆႈပဵၼ်ၸဝ်ႈဢၼ်ဢုတ်ႉၵုမ်ၸုမ်ႇ ၽူႈတီႈပဵၼ် မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼႃႇ။ ၵႅၼ်ႇၸဝ်ႈယင်းယွမ်းၸုၼ်ႉ ထႃႈဝၢင်းမူတ်းမူတ်းသဵင်ႈသဵင်ႈ၊ ယွမ်းၸုၼ်ႉႁေႃၸုၼ်ႉႁိူၼ်း၊ ယွမ်းၸုၼ်ႉမေး၊ ယွမ်းၸုၼ်ႉလုၵ်ႈ၊ ယွမ်းၸုၼ်ႉပေႃႈၸုၼ်ႉမႄႈ၊ ယွမ်းၸုၼ်ႉဢႃႇၼႃႇဢမ်းၼၢတ်ႈ။ ဢမ်ႇယၢမ်ႈတုၵ်ႉၶလူး ၽြႃးပဵၼ်ၸဝ်ႈၼႆႉ။ ၶိင်ႇၶႃႈၶၢဝ်းယၢမ်း ပေႃးၾူၼ်တူၵ်းမႃးၼႆၵေႃႈ ပိူၼ်ႈႁဵတ်းႁေႃဝႆႉသၢမ်လင်ဢႃႈ တီႈမၼ်းၸဝ်ႈယူႇၼႆႉ။ ပေႃးၶၢဝ်းၾူၼ်မႃးၼႆ ပေႃးၵႂႃႇယူႇၾူၼ်ဢမ်ႇႁူႉ၊ ပေႃးၶၢဝ်းၵတ်းမႃးၼႆ ပေႃးၵႂႃႇယူႇဢမ်ႇမႆႈ ဢမ်ႇၵတ်း ဢုၼ်ႇဝႆႉ၊ ပေႃးၶၢဝ်းမႆႈ ပေႃးၵႂႃႇယူႇႁႂ်ႈမၼ်းယဵၼ်ၼႃႇ။ မၼ်းပျေႃႇပေႃးၵႃႈႁိုဝ်လႃႇ။ လိူဝ်သေၼၼ်ႉၵႃႈၼႆႉႁႃႉ လွင်ႈပျေႃႇ လွင်ႈမူၼ်ႈ လွင်ႈသိူဝ်း ၼႂ်းႁေႃၶမ်းမၼ်းဝႃႈၼၼ်ႉ မၼ်းၶႅမ်ႉလႅပ်ႈၼႃႇလူး။ ပွင်ႁဵတ်းပၼ်ၼၼ်ႉ ၵူၼ်းထဝ်ႈၵူၼ်းၵႄႇ ဢမ်ႇပၼ်ဝႆႉဢဝ်ၼႃႇ။ ၵူၼ်းပဵၼ်ယေႃးၵႃႇတၢင်းၸဵပ်းၵေႃႈ ဢမ်ႇပၼ်ဝႆႉဢႃႈ။ ႁဵတ်းႁၢင်ႈၽၢင်မိူၼ်ၼင်ႇ ၵူၼ်းထဝ်ႈဢမ်ႇမီးဢႃႈ။ ၼႂ်းဝၢင်းႁေႃၼႆႉ ပဵၼ်ၵူၼ်းၼုမ်ႇ ပဵၼ်ၵူၼ်းလီလူလီတူၺ်းမူတ်းမူတ်းဝႃႈ။ ဢမ်ႇပၼ်ယူႇဢႃႈ ၵူၼ်းထဝ်ႈၵူၼ်းၵႄႇၼၼ်ႉ ၵေႃႈပိူၼ်ႈလႆႈပျႃႇတဵၵ်းဝႆႉ။ ပုင်ႇၼႃးၶဝ်တၢႆဝႆႉယဝ်ႉလႄႈ ၵူဝ်မၼ်းၸဝ်ႈဢွၵ်ႇၵႂႃႇၸၢင်ႈတိုဝ်းၵမ်တြႃးၼႆႉ ၶဝ်ၵေႃႈၶိုင်ပွင်ၵၢၼ်ဝႆႉၼၼ်ႉၼႃႇ။ လိူဝ်သေၼၼ်ႉၵႃႈၼႆႉ ဢၼ်ၸႂ်ႉပဵၼ်ၸိူဝ်ႉၶိူဝ်းပီႈၼွင်ႉၶဝ်ၼႆႉ ဢဝ်လုၵ်ႈယိင်းၶဝ်ဢၢပ်ႈပၼ်ယူႇ 500။ ၼၢင်းယသေႃးထရႃႇ ပဵၼ်ၼၢင်းၸုမ်းလူင် ၼၢင်းၸုမ်းဢွၼ်ႇၶဝ် မီးတင်း 500 ဢႃႈ။ ပျေႃႇမူၼ်ႈသိူဝ်း တၢၼ်ႇၼၼ်ႉၵေႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၼႆႉ ပႃႇရမီႇမၼ်းတဵမ်မႃးယဝ်ႉၼႆၵေႃႈ ဢမ်ႇႁဵတ်းလႆႈၼင်ႇၵဝ်ႇ။ ထိုင်တီႈဢမ်ႇႁဵတ်းလႆႈမႃးယဝ်ႉၼႆ ၵႅၼ်ႇၸဝ်ႈထိုင်တီႈၶုၵ်းၸႂ်လႆႈဝႃႈ လူဝ်ႇယူႇၼႂ်းႁေႃ မဵဝ်းသင်ၵေႃႈယဝ်ႉဢႃႈ ပေႃးၵိၼ်ယူႇၵူႈဝၼ်းၵေႃႈ ဢိမ်ႇၼင်ႇၵဝ်ႇဢႃႈ ၶႂ်ႈဝၢၼ်ၵေႃႈဝၢၼ်ဝႃႈ။ မဵဝ်းၶုၼ်ႁေႃၶမ်းၼႆႉ ပိူၼ်ႈဢဝ်ဢၼ်ၶႅမ်ႉၶႅမ်ႉလီလီပၼ်ၵိၼ်ၼေႃႈ သမ်ႉမေႃဢိမ်ႇၼင်ႇၵဝ်ႇဢႃႈ။ ယူႇၼႂ်းႁေႃၼႂ်းႁၢင်ႈၼႂ်းႁေႃၵေႃႈ ပျေႃႇၵေႃႈ သမ်ႉမေႃဢိမ်ႇၼင်ႇၵဝ်ႇ ၶႂ်ႈလႄႇဝၢၼ်ႈလႄႇမိူင်းၼင်ႇၵဝ်ႇဢႃႈ။ တီႈၼႆႈၵေႃႈ ၶေႃၵႂၢမ်းဢၼုၺၢတ်ႈတီႈပေႃႈၽြႃးပဵၼ်ၸဝ်ႈ ႁွင်ႉဝႃႈ ၶုၼ်ႁေႃၶမ်း သီသုတ်ႉထေႃးထၼၼၼ်ႉ ယွၼ်းၶႂၢင်ႉ ၶႂ်ႈၵႂႃႇလႄႇတူၺ်းဝၢၼ်ႈတူၺ်းမိူင်း ၶႃႈလုၵ်ႈၵေႃႈ ယူႇတီႈၼႆႈယူႇ ၶႂ်ႈႁၼ်ဝၢၼ်ႈႁၼ်မိူင်းၽွင်ႈႁူႉ။ ၵူၺ်းၵႃႈ ၶုၼ်ႁေႃၶမ်း ဢမ်ႇၵိုင်ႉၵၢင်ႉပၼ်ၼင်ႇၵဝ်ႇ။ လႆႈယူႇလုၵ်ႈဢိူၺ်း ၼႆဝႃႈ။ မိူဝ်ႈၽုၵ်ႈၵွၼ်ႇလႄႈ မိူဝ်ႈၽုၵ်ႈ မၼ်းႁၢင်ႈႁႅၼ်းတဵမ်ထူၼ်ႈၼေႃႈ ၵွႆႈႁႂ်ႈမိူဝ်းၼၼ်ႉၼႃႇ။ ပေႃႈၵေႃႈဝူၼ်ႉယူႇ မၼ်းၵေႃႈ တေမီးလုၵ်ႈၵေႃႈလူး ၼႆဝႃႈ။ မီးမေးမီးလုၵ်ႈၵေႃႈလူးၼႆ မၼ်းၵေႃႈတေဢမ်ႇၶႂ်ႈဢွၵ်ႇၵႂႃႇၼင်ႇၵဝ်ႇၵႃႈၼႆဝႃႈ မၼ်းလႆႈဝူၼ်ႉၼႂ်းၸႂ်ၸိူင်ႉၼၼ်ၼႃႇ။ ၵူၺ်းၵႃႈ ဝူၼ်ႉၼႂ်းၸႂ်သေတႃႉၼႆၵေႃႈ မၼ်းၸင်ႇတေၵႂႃႇသင်ႇ ၽွင်းမိူင်းၶဝ် သေႃႇပၢဝ်ႇ ၼႂ်းဝၢၼ်ႈၼႂ်းၶူင်ႇ ၼႂ်းဝၢၼ်ႈၼႂ်းမိူင်း၊ ယႃႇပေမၼ်းမီးၵူၼ်းထဝ်ႈ၊ ယႃႇပေမၼ်းမီးၵူၼ်းပဵၼ်၊ ယႃႇပေမၼ်းမီးၵူၼ်းတၢႆ၊ ယႃႇပေမၼ်းလႆႈမီးၸဝ်ႈယႃႇသေႇယႃႇႁၢၼ်း မႃးယူႇၼႂ်းဝၢၼ်ႈၼႂ်းမိူင်းႁဝ်း ၵႂႃႇတူၺ်းတီႈ မိူၼ်ၼင်ႇ ၵူၼ်းယႂ်ႇၵူၼ်းလူင်ပိူၼ်ႈမႃးၼႆႉ မိူၼ်ၼင်ႇ ၼႂ်းဝဵင်းၼၼ်ႉၼႃႇ လူတ်ႉၵႃးပိူၼ်ႈဢမ်ႇပၼ်တဵဝ်းၼၼ်ႉၼႃႇ မိူၼ်ၼၼ်ၼႃႇ ပႂ်ႉၵႂႃႇၵူႈၸွၵ်းၵူႈၸဵၼ်ႇၼႃႇ လုၵ်ႈသိုၵ်းၶဝ်ၼၼ်ႉ ပေႃးၼႆဝႃႈ မၼ်းၸဝ်ႈၵေႃႈ မိူဝ်းၸွမ်းမၼ်း ၵူၼ်းႁေႃႈလေႃႉမၼ်းၼၼ်ႉၼႃႇ သၼ်ႇၼႃႇၼၼ်ႉ မိူဝ်းလႄႇ ၵူၺ်းၵႃႈ ၵူၼ်းႁဵတ်းလႆႈသေတႃႉၼႆ ၽီဢမ်ႇၽၢၼ်ႇႁဵတ်းဢႃႈ ၵမ်းၼႆႉ ၶုၼ်ၽီၵေႃႈ ယူႇၼႂ်းမိူင်းၽီၼၼ်ႉ ဢေႃႈ မိူဝ်ႈၼႆႉ ၸဝ်ႈၸၢႆးသိတ်ႉထတ်ႉထၼႆႉ တေဢွၵ်ႇလႄႇဝၢၼ်ႈမိူင်းႁဝ်းႁေၼႆ ႁဝ်းလူဝ်ႇမိူဝ်းၽၢၼ်ပၼ်မၼ်းၵွၼ်ႇ၊ မၼ်းထိုင်ၶိင်ႇၶႃႈၶၢဝ်းယၢမ်း မၼ်းလူဝ်ႇဢွၵ်ႇယဝ်ႉဝႃႈ။ မဵဝ်းဝႃႈ ၽြႃးပဵၼ်ၸဝ်ႈ ၼိုင်ႈသူႇၼႆႉ ၽႂ်ၵေႃႈသူးတွင်း ၶႂ်ႈမုင်ႈမွင်း ၶႂ်ႈၵိူတ်ႇဝႆးဝႆး။ ၽီၶဝ်ၵေႃႈ ပႂ်ႉမီးတင်းၼမ်လူး၊ ဢၼ်ၶႂ်ႈလႆႈတြႃးၼႆႉၵေႃႈ ဢမ်ႇၸႂ်ႈၵူၼ်းႁဝ်းၵူၺ်းဝႃႈ။ ၽီၶဝ်သၢင်ၶဝ်ၵေႃႈ လႆႈႁူမ်ႈသၢင်ႈပႃႇရမီႇမႃးၸွမ်းၽြႃးပဵၼ်ၸဝ်ႈၵေႃႈ ၶႂ်ႈၽြႃးပဵၼ်ၸဝ်ႈၼႆႉ ပဵၼ်ၽြႃးဝႆးဝႆးဝႃႈ ၶဝ်ၵေႃႈၶႂ်ႈလႆႈတြႃးၼၼ်ႉၼႃႇ။ ၶဝ်ၸင်ႇလႆႈမႃးၽၢၼ်ႁဵတ်းၵူၼ်းထဝ်ႈၼႃႇ ၵမ်းၼႆႉ။ ၼႃႈႁဵဝ်ႇ ၶူၼ်ႁူဝ်ဢွၵ်ႇ လင်ၵူင်ႇ ပႆၵႂႃႇပႆမႃး ၶၢင်းဢိုဝ်ႉၶၢင်းဢႃႉၼၼ်ႉၼႃႇ။ ပေႃးထဝ်ႈပေႃးၵႄႇမႃး ႁဝ်းၵေႃႈႁၼ်ၼေႃႈ တူၵ်းၸႂ်ၵမ်းၼႆႉ မၼ်းၵေႃႈဢမ်ႇယၢမ်ႈႁၼ်သေပွၵ်ႈလူး။ ၼၼ်ႉပိူၼ်ႈႁွင်ႉၵူၼ်းသင်ႁေၼႆ ပိူၼ်ႈႁွင်ႉၵူၼ်းထဝ်ႈဢႃႈ ပိူၼ်ႈႁွင်ႉၵူၼ်းၸရႃႇ ႁွင်ႉၵူၼ်းထဝ်ႈဢႃႈ ၸဝ်ႈၼႆႉ။ ၵူၼ်းထဝ်ႈၼႆႉ ပဵၼ်မဵဝ်းၼႆႁႃႉၼႆ ၸႂ်ႈၼႆ။ ၵဝ်ၵေႃႈတေလႆႈထဝ်ႈဢႃႈ မိူၼ်ၼႆႁႃႉ ဝၼ်းၼႃႈမႃး ၵေႃႈတေၵႂႃႇယႃႇလႆႈထဝ်ႈဢႃႈၼႆ။ မၼ်းၵေႃႈထၢင်ႇဝႃႈ မၼ်းတေဢမ်ႇထဝ်ႈၼၼ်ႉၼႃႇ ၶွင်ဝႃႈမၼ်းႁၼ်ႁၢင်ႈလီႁၢင်ႈငၢမ်း ဢမ်ႇႁၼ်ၵူၼ်းထဝ်ႈဢိၵ်ႇပွၵ်ႈလူး။ ၶႃႈပႄႉၵေႃႈဢမ်ႇလွတ်ႈလႆႈ ၸဝ်ႈႁဝ်းၵေႃႈဢမ်ႇလွတ်ႈလႆႈၶႃႈ ႁူႉဝႃႈၵိူတ်ႇမႃးၵေႃႈ ႁူႉဝႃႈတေထဝ်ႈၼၼ်ႉၼႃႇၶႃႈၼႆ။ ဢဝ်မၼ်းၸႂ်ဢမ်ႇလီဝႃႈ မၼ်းၵေႃႈ ပွၵ်ႈဢႃႈ မိူဝ်း သိုပ်ႇမိူဝ်းထႅင်ႈဢႃႈ ႁဝ်းပွၵ်ႈမိူဝ်းမိူင်းႁဝ်းၶိုၼ်းဢႃႈ ပွၵ်ႈမိူဝ်းၼႂ်းႁၢင်ႈၼႂ်းႁေႃၶိုၼ်းဢႃႈ မင်ႇၵလႃႇ ဝၼ်းမိူဝ်ႈၼႆႉၼႆႉ မၼ်းၵေႃႈမႃးၶုၵ်းၸႂ်လႆႈလႄႈ ဝူၼ်ႉမႃး ထဝ်ႈၼႆႉ ၵွပ်ႈပိူဝ်ႈသင်လႄႈထဝ်ႈ ၵွပ်ႈပိူဝ်ႈၵိူတ်ႇဝႃႈ ၵွပ်ႈပိူဝ်ႈၵိူတ်ႇၼႆႉ ၸင်ႇလႆႈထဝ်ႈဝႃႈ ဝူၼ်ႉၸိူင်ႉၼၼ်ဝႃႈ ဢၵျွင်းမၼ်းၵိူတ်ႇလႄႈ ဢၵျူဝ်းမၼ်းၸင်ႇလႆႈထဝ်ႈဝႃႈ ပေႃးမီးၵိူတ်ႇ ပေႃးမီးထဝ်ႈဝႃႈ ဝူၼ်ႉၸိူင်ႉၼၼ်ဝႃႈ မၼ်းၸဝ်ႈၵေႃႈ ၸႂ်ဢမ်ႇလီယဝ်ႉၼႃႇ။ ဢလူဝ်း ပေႃးထဝ်ႈၸိူင်ႉၼႆၼႆႉ တေယူႇၵႂႃႇယၢင်ႇၼႆ ယူႇၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉ ဢသၢၵ်ႈႁဝ်းတေယူႇလႆႈမွၵ်ႈၵႃႈႁိုဝ် ၸႂ်ဢမ်ႇလီဝႃႈ။ ယူႇယူႇထႅင်ႈၵမ်းမႃးၼႆႉၶႃႈ ယွၼ်းၶႂၢင်ႉပွင်မိူဝ်းထႅင်ႈဝႃႈ ပွင်ၵေႃႈႁဵတ်းမိူၼ်ၵဝ်ႇၼၼ်ႉၼႃႇ။ ၶွင်ၽီမႃးၽၢၼ်ႇသၢင်ႇၼႆႉ ဢမ်ႇႁႂ်ႈၽႂ်ႁၼ်ၼေႃႈ။ ႁႂ်ႈၶဝ်သွင်ၵေႃႉႁၼ်ၵၼ်ၼႃႇ။ ၵူၼ်းဝၢၼ်ႈၵူၼ်းမိူင်း ဢမ်ႇမီးၽႂ်ႁၼ်ၼႃႇ။ ၶွင်ၽီႁဵတ်းလႆႈၼေႃႈ။ ၵေႃႈၼႆ ပေႃးၵႂႃႇထႅင်ႈပွင်ဢဝ် သမ်ႉၵႂႃႇၺႃးၵူၼ်းပဵၼ်ဝႃႈ ၵူၼ်းယူႇလီၼၼ်ႉၼႃႇ။ ဢၢႆၶူၵ်ႉဢၢႆၶၵ်ႉဝႆႉ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ပဵၼ်ယေႃးၵႃႇ တင်းၸဵပ်းတင်းမႆႈ ဢၼ်ႁဝ်းၵႂႃႇႁၼ်ၼႂ်းသႄႉယုင်ႇသႄႉၶၢၼ်းၼၼ်ႉၼႃႇ။ မၢင်ၵေႃႉယူႇႁွင်ႈ ICU ယူႇႁွင်ႈတီႈဢၼ် ဢယေးပေႃႇ ယၢင်ႇၸိူဝ်းၼၼ်ႉၼႃႇ။ ၵႂႃႇႁၼ်ၼၼ်ႉၼႃႇ ဢၼ်ၵူၼ်းတီႈမၼ်းၵိုင်ႉၵၢင်ႉပဵၼ်ဝႆးၼၼ်ႉ မိူၼ်ၼၼ်ဝႃႈ။ ပေႃးၵႂႃႇႁၼ်ယဝ်ႉၵေႃႈ တူၵ်းၸႂ်ဝႃႈ ဢၼ်ၼႆႉပိူၼ်ႈႁွင်ႉၵူၼ်းသင်လႄႈၼႆ ပိူၼ်ႈႁွင်ႉၵူၼ်းပဵၼ်ဢေႃႈ ၵူၼ်းယူႇလီၶႃႈဢေႃႈၼႆ။ မီးယူႇႁႃႉၼႆဝႃႈ မီးဢေႃႈ ၵဝ်ၵေႃႈတေလႆႈပဵၼ်မိူၼ်ၼႆယူႇၼေႃႈၼႆ ပဵၼ်ၶႃႈၵႃႈၼႆဝႃႈ မၼ်းတေၵႂႃႇယႃႇလႆႈလွတ်ႈလႆႈလႃႇ ၶႃႈႁဝ်းၵေႃႈ ဢမ်ႇလွတ်ႈၶႃႈ ႁူႉဝႃႈထဝ်ႈၵေႃႈ တိုၼ်းတေပဵၼ်ၸိူင်ႉၼႆဢေႃႈၶႃႈ တိုၼ်းတေပဵၼ်ယေႃးၵႃႇၸိူင်ႉၼႆ မၢင်ၵေႃႉယင်းပႆႇတၼ်းထဝ်ႈ ပေႃးပဵၼ်ဢေႃႈၼႆဝႃႈ ဢဝ်တူၵ်းၸႂ်ဝႃႈၼႆ ပွၵ်ႈမႃးမိူင်းၶိုၼ်းဝႃႈ ပွၵ်ႈမႃးၼႂ်းႁၢင်ႈၼႂ်းႁေႃၶိုၼ်းဝႃႈ မၼ်းၸင်ႇလႆႈမႃးဝူၼ်ႉဝႃႈ ဢေႃႈ ၵွပ်ႈပိူဝ်ႈဢၵျွင်းၵိူတ်ႇလႄႈ ဢၵျူဝ်းၼႆႉ ၸင်ႇလႆႈထဝ်ႈဝႃႈ ၵွပ်ႈပိူဝ်ႈဢၵျွင်းထဝ်ႈၼႆႉ ဢၵျူဝ်းၼႆႉ ၸင်ႇလႆႈပဵၼ်ဝႃႈ မၼ်းသိုပ်ႇၵၼ်ၼႃႇ လွင်ႈတၢင်းတြႃးဝႃႈၼၼ် ပႃႇရမီႇၵေႃႈတဵမ်မူတ်းလူး။ ပေႃးၸိူင်ႉၼၼ်ၵေႃႈ ဢေႃႈ ၵွပ်ႈပိူဝ်ႈမီးၵိူတ်ႇမီးထဝ်ႈ ၵွပ်ႈပိူဝ်ႈမီးထဝ်ႈ ၸင်ႇလႆႈမီးပဵၼ်ဢၼ်ၼႆႉ တၢႆၼႆႉ ဢမ်ႇပႆႇႁူႉၸၵ်းတိူဝ်ႉ။ ပေႃးယူႇယူႇၼႆႉၵေႃႈ မိူဝ်း ဢဝ်မိူဝ်းဢႅဝ်ႇထႅင်ႈ ဢေႃႈ မိူဝ်းဢၢင်ႈဢႅဝ်ႇသူၼ်သိူဝ်းၵႂႃႇ ၵႂႃႇဢႅဝ်ႇဝၢၼ်ႈဢႅဝ်ႇမိူင်း ၽီၶဝ်သမ်ႉမႃးၽၢၼ်ႇႁႂ်ႈၵူၼ်းတၢႆဢႃႈ ၵမ်းၼႆႉ ပဵၼ်ၼမ်ႉႁူၼမ်ႉတႃ ႁႆႈႁႆႈႁွင်ႉႁွင်ႉ ႁၢမ်ယူႇ မၼ်းၵေႃႈတေပဵၼ်ႁိုဝ်ၵေႃႈဢမ်ႇႁူႉၼႃႇ။ ၵူႈပွၵ်ႈတႄႉ ပိူၼ်ႈဢဝ်သႂ်ႇၵွမ်ႇၼေႃႈ တေႃႇထိုင်ဝၼ်းမိူဝ်ႈလဵဝ် မိူင်းၵလႃး ဢိၼ်ႇတိယၼႆႉ ပိူၼ်ႈသႂ်ႇၵွမ်ႇၼေႃႈ။ မၢင်ၵေႃႉမၼ်းတၢႆႁိုင်ၼႆႉ တွင်ႉပေႃးၵႆၼွၼ်း ပေႃးယုပ်ႉယပ်ႉ ပေႃးၶဵဝ်ဝႆႉၼႃႇ တႃၶဵဝ် တူဝ်ပေႃးၶဵဝ် ပေႃးမဵၼ်သၢင်ႈသၢင်ႈဝႆႉၼႃႇ။ ၼမ်ႉႁူၼမ်ႉတႃ ၶီႈမုၵ်ႈၼႆႉ ပေႃးယွႆႉဝႆႉၼႃႇ ၶဝ်ဢမ်ႇၸဵတ်ႉဢမ်ႇထူဝ်း ၶဝ်ဢမ်ႇႁႅင်ႈဝႃႈ တၢႆၵေႃႈ ပွႆႇတၢႆၸိူင်ႉၼၼ်ဝႃႈ။ ၶဝ်ယင်းၼုင်ႈၶူဝ်းၼုင်ႈလဵင်းပၼ် တေႃႇတႄႇ ဢၼ်ႁူမ်ႇႁပ်ႉတပ်ႉ ဢၼ်ၸၢၼ်ႈဝူၺ်ႇၵူၺ်းဝႃႈ။ တီႈၼုင်ႈမိူၼ်ၼင်ႇႁဝ်းမိူဝ်ႈလဵဝ်ၼႆႉ ယင်းၼုင်ႈဝႃႈ မိူင်းဢိၼ်းတီးယႃးၼၼ်ႉ လီသေလၢႆဝႃႈ ဢၼ်မႂ်ႇၵေႃႈ တၢႆၵေႃႈတၢႆမႃးလၢႆၵူၺ်းဝႃႈ ၶွင်မႂ်ႇမႂ်ႇ တေပၼ်ၵႂႃႇႁဵတ်းသင်ဝႃႈ မၼ်းလႆႈၵႂႃႇၸွမ်းဝႃႈ ၶဝ်ဝူၼ်ႉၸိူင်ႉၼၼ်ဝႃႈ။ မၼ်းၵေႃႈသမ်ႉပဵၼ်ၸိူင်ႉၼၼ်တႄႉၵူၺ်းၼင်ႇၵဝ်ႇ။ ပေႃးၵႂႃႇႁၼ်ယဝ်ႉၵေႃႈ တူၵ်းၸႂ်ၵူဝ် ၼႆႉမၼ်းႁွင်ႉၵူၼ်းသင်လႃႇၼႆၼႆႉ ၵူၼ်းတၢႆဢေႃႈ ၼႆဝႃႈ။ ၵူၼ်းတၢႆၼႆႉ မီးယူႇႁႃႉ ၼႆဝႃႈ။ မီးဢေႃႈ ၼႆဝႃႈ။ ၵဝ်ၵေႃႈတေလႆႈပဵၼ်ၼႆႁႃႉ ၼႆ ပဵၼ်ဢေႃႈ တေၵႂႃႇလွတ်ႈလႆႈလႃႇ ၸဝ်ႈႁဝ်းၼႆႉ ၶႃႈႁဝ်းၵေႃႈတေဢမ်ႇလွတ်ႈလႆႈၼင်ႇၵဝ်ႇ။ တၢင်းတၢႆၼႆႉ ဢမ်ႇမီးၽႂ်လွတ်ႈလႆႈၶႃႈ။ မီးဢႃႇၼႃႇဢမ်ႇၼၢတ်ႈ ၵႃႈႁိုဝ်ၵေႃႈယဝ်ႉ ႁၢင်ႈလီႁၢင်ႈငၢမ်း ႁၢင်ႈလဝ်းၵိူဝ်ႇၵေႃႈယဝ်ႉ မၼ်းဢမ်ႇပူၼ်ႉလႆႈၶႃႈ တၢင်းတၢႆၼႆႉ။ တိုၼ်းတေလႆႈတၢႆၵၼ်ၵူႈၵေႃႉဢႃႈ။ ၼႆႉ မၼ်းၵေႃႈတူၵ်းၸႂ်ၵူဝ်ၵမ်းၼႆႉ ပွၵ်ႈမိူဝ်းၶိုၼ်း ၼႂ်းႁေႃ ၼႂ်းႁၢင်ႈ ၼႂ်းႁေႃၶိုၼ်းၼႃႇ။ ၶုၵ်းၸႂ်လႆႈၸိူင်ႉႁိုဝ်ၼႆ ၵွပ်ႈပိူဝ်ႈမီးဢၵျွင်းၵိူတ်ႇ ၸင်ႇတေမီးဢၵျူဝ်းထဝ်ႈဝႃႈ၊ ၵွပ်ႈပိူဝ်ႈမီးဢၵျွင်းထဝ်ႈ ၸင်ႇတေမီးဢၵျူဝ်းၸဵပ်းဝႃႈ၊ ဢၵျူဝ်းပဵၼ်ဝႃႈ၊ ၵွပ်ႈပိူဝ်ႈမီးဢၵျွင်းၸဵပ်းပဵၼ်ၼႆ ၸင်ႇတေမီးဢၵျူဝ်းတၢႆဝႃႈ။ မၼ်းလုၵ်ႉသိုပ်ႇၵၼ်မႃးၼၼ်ႉၼႃႇ။ ၵွပ်ႈပိူဝ်ႈမီးၵိူတ်ႇၵေႃႈမီးထဝ်ႈ၊ ၵွပ်ႈပိူဝ်ႈမီးထဝ်ႈမီးပဵၼ်၊ ၵွပ်ႈပိူဝ်ႈမီးပဵၼ်ၼႆ ၸင်ႇတေမီးတၢႆ ဢၼ်ဝႃႈၼၼ်ႉ။ ၸႂ်ဢမ်ႇလီသေဝႃႈ ၵူဝ်ၼႃႇဝႃႈ။ ပိူၼ်ႈႁွင်ႉဝႃႈ ၽယႃႉၺၢၼ်ႇၼၼ်ႉၼႃႇ၊ ႁၼ်ၽေးၽႆးလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼၼ်ႉၼႃႇ။ မီးၵႃႈတုၵ်ႉၶၵႃႈဝႃႈ ၼႂ်းၸႂ်ၼႆႉ။ ၸႂ်ဢမ်ႇလီသေဝႃႈ တေႁဵတ်းၸိူင်ႉႁိုဝ် တေၵႂႃႇၸိူင်ႉႁိုဝ်ၼႆ ၵၢင်ဢဝ်ၼႃႇ ၵမ်းၼႆႉ။ မီးဝႃႈ ဢွၵ်ႇၵႂႃႇတၢင်းၼွၵ်ႈၵေႃႈ မၼ်းတေလႆႈႁၼ်ဢၼ်လႂ်လႅၵ်ႈ လၢၵ်ႇလၢၵ်ႇလၢႆးလၢႆးၼၼ်ႉၵႃႈ ၶွင်မၼ်းယၢမ်ႈမၼ်းၼႃႇ။ မိူဝ်းဢႅဝ်ႇလႄႇထႅင်ႈ ပေႃးမိူဝ်းဢႅဝ်ႇလႄႇထႅင်ႈၼႃႇ ၸင်ႇတေႁၼ်ၸဝ်ႈရႁၢၼ်းၵႂႃႇၼင်ႈ ဢဝ်ဝႆႉပႃးသပိတ်ႈတႄႉ ႁူၺ်ႇလဵဝ်ဝႆႉ မီးယဝ်ႉ။ ပႃးသပိတ်ႈတႄႉ ႁူၺ်ႇလဵဝ် သမ်ႉၵတ်းၵတ်းယဵၼ်ယဵၼ် ၶူဝ်းၶွင်ယင်းၵေႃႈမီး မီးၵေႃႉမီးၵူႈ ယူႇႁင်းၵူၺ်း ယူႇငဝ်ႈမႆႉ ၵတ်းၵတ်းယဵၼ်ယဵၼ် ၵႂႃႇတုင်းမႃးၵိၼ်ၼႆ တေႃႇတႄႉၵိၼ်ဢိမ်ႇတွင်ႉၼႆၵေႃႈ ၼင်ႈၵတ်းၵတ်းယဵၼ် ယူႇႁင်းၵူၺ်း ဢမ်ႇသုၵ်ႉသၵ်ႉ ၼႃႈတႃၵေႃႈၸိုၼ်ႈဝႆႉသေႇသေႇၼႆႉ မၼ်းၵႂႃႇႁၼ်ၵေႃႈ ၸႂ်မၼ်းၼႆႉလီၶိုၼ်းမႃး။ ဢလူဝ်း ၼႆႉပဵၼ်ႁွင်ႉႁၢင်ႈဢၼ်ၼႆႉ ပေႉလီလူလီတူၺ်း ပေႉသပၢႆႇ ပေႉလီယုမ်ႇလီယမ်ၼႃႇ ပိူၼ်ႈႁွင်ႉၵူၼ်းမဵဝ်းႁိုဝ်ၼႆႉ ၼႆဝႃႈ။ ၼၼ်ႉပိူၼ်ႈႁွင်ႉၽြႃးဢေႃႈ။ ၼႂ်းပႃႇလိ မၼ်းပဵၼ်ၵႂၢမ်းပႃႇလိၼႃႇ ၽြႃး ပွင်ႇဝႃႈသင်ၼႃႇ ၽြႃးၼၼ်ႉ ၵေႃႉဢၼ်ႁၼ်ၽေးၽႆးဝႃႈ ၶႂ်ႈပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆဝႃႈ ႁႃတီႈဢၼ်မၼ်းၵိူတ်ႇထဝ်ႈပဵၼ်တၢႆ ဝႃႈၼၼ် ပိူၼ်ႈႁွင်ႉၵူၼ်းမဵဝ်းၼၼ်ႉဝႃႈ။ ၼင်ႈငဝ်ႈမႆႉလႄႈ ႁႃလပ်းတႃလႄႈ တေႃႇတႄႉၵိၼ်ဢိမ်ႇၵေႃႈယဝ်ႉ ဢမ်ႇမီးလွင်ႈတၢင်းၵဵပ်းသိမ်းၶူဝ်းႁွမ်ယင် ဢဝ်မၼ်းထုၵ်ႇၸႂ်ဢဝ် တီႈတႄႉၵေႃႈ ၽီမႃးၽၢၼ်ႇႁဵတ်းဝႆႉၼင်ႇၵဝ်ႇ။ ပေႃးဝႃႈပဵၼ်ၵူၼ်းၼႆ ပိူၼ်ႈပၼ်ယူႇၼႃႇ ၼႂ်းဝၢၼ်ႈၼႂ်းမိူင်းၼၼ်ႉ ၵူၺ်းၵႃႈ ၽီမႃးၽၢၼ်ႇၼႆ သမ်ႉဢမ်ႇမီးၽႂ်ႁၼ်ၼႃႇ ၶဝ်သွင်ၵေႃႉႁၼ်ၵူၺ်း။ ၸဝ်ႈၸၢႆးသိတ်ႉထတ်ႉထၼႆႉ သၼ်ႇၼႃႉ ဢၼ်ႁေႃႈမႃႉမၼ်းၵူၺ်းႁၼ်ၼၼ်ႉ။ ၵမ်းၼႆႉ ၸႂ်မၼ်းၸင်ႇတေၸိုၼ်ႈမႃးဝႃႈ ၵမ်းၼႆႉ မၼ်းၸင်ႇတေပွၵ်ႈၶိုၼ်းမႃးၶိုၼ်းၼႆလႄႈ ဢလူဝ်း သၢင်ႇထုၵ်ႇယဝ်ႉဝႃႈ ပေႃးပဵၼ်ၼၼ်ၼၼ်ႉ မဵဝ်းဢွၵ်ႇ ပဵၼ်ယသေႉယႁၢၼ်းၼႆႉ မီးလုၵ်ႈ မီးမေး မီးဝၢၼ်ႈ မီးမိူင်းၼႃႇ။ ၶဝ်ၵေႃႈယၢမ်ႈပဵၼ် ယၢမ်ႈႁဵၼ်းလွင်ႈပုင်ႇၼႃးမႃး ႁဵၼ်းမေႃပီႇလင်ႇၵႃႇလမႃး သႃႇသၼႃႇဢိၼ်ႇတူႇ ၼႂ်းပျၢၼ်ႇမႃႇၵေႃႈ ပိူၼ်ႈမီးယူႇၼႃႇ။ ပဵၼ်ယသေႉယသင်ၼႆႉ မၼ်းၵပ်းၵၢႆႇလူၺ်ႈလွင်ႈဝၢၼ်ႈမိူင်း ၵပ်းၵၢႆႇလူၺ်ႈလွင်ႈလုၵ်ႈတဝ်ႈ ၵပ်းၵၢႆႇလူၺ်ႈလွင်ႈၸိူဝ်ႉၶိူဝ်းသင်ၼၼ်ႉၼႃႇ။ မီးလွင်ႈတၢင်းတႃႇတေ မီးဢႃႇၼႃႇဢမ်ႇၼၢတ်ႈ ဢမ်ႇလူဝ်ႇၶိင်ႇၶွင်ႈ ဢမ်ႇလူဝ်ႇလႆႈပဵၼ်ၶုၼ်ပဵၼ်သင်ၼၼ်ႉၼႃႇ။ ဢၼ်ၼႆႉမၼ်းသၢင်ႇထုၵ်ႇယဝ်ႉဝႃႈ။ ပေႃးၵဝ်ၵႂႃႇၼႆၵေႃႈ မီးလွင်ႈတၢင်းမႆႈတၢင်းသုၵ်ႉသၵ်ႉသင်ယဝ်ႉဝႃႈ။ တူဝ်ၵေႃႉလဵဝ်ႁင်းၵူၺ်းၵေႃႈ သၢင်ႇထုၵ်ႇယဝ်ႉဝႃႈၼႆ မၼ်းဝူၼ်ႉၸိူင်ႉၼၼ်ဝႃႈ။ တႅပ်းတတ်းသိၼ်ၸႂ်ဝႃႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉ ၵဝ်တေ ၸိူဝ်းၵေႃႈ ၵဝ်တေဢွၵ်ႇထိူၼ်ႇၼႃႇ။ ပိူၼ်ႈႁွင်ႉဝႃႈ ၵႂၢမ်းမၢၼ်ႈႁွင်ႉဝႃႈ တေႃႇထွတ်ႉၼၼ်ႉၼႃႇ ဢွၵ်ႇထိူၼ်ႇၼၼ်ႉၼႃႇ။ ပဵၼ်ၶုၼ်ႁေႃၶမ်းၼႃႇ ၼႆႉယၢမ်ႈတုၵ်ႉၶၼေႃႈ တေဢၢၼ်းဢွၵ်ႇထိူၼ်ႇဝႃႈ ထိူၼ်ႇပဵၼ်ႁိုဝ် ဢမ်ႇပႆႇႁူႉဢႃႈ။ တွၼ်ႈဝၢၼ်ႈမိူင်းၼႆႉ ပေႃးဢမ်ႇယွၼ်းၵေႃႈ ယင်းဢမ်ႇလႆႈႁူႉတႄႉ ဝၢၼ်ႈမိူင်းပဵၼ်ႁိုဝ်။ သမ်ႉဝႃႈ တေၵႂႃႇယူႇၼႂ်းထိူၼ်ႇၼႂ်းပႃႇႁင်းၵူၺ်း သမ်ႉယၢမ်ႈပဵၼ်လုၵ်ႈပဵၼ်ၶုၼ်မႃး လႆႈၵိၼ်ဢၼ်လီဢၼ်ၶႅမ်ႉ လႆႈၼုင်ႈဢၼ်ၼူၼ်း လႆႈဢၢပ်ႇၼမ်ႉလီ လႆႈၼုင်ႈသိူဝ်ႈၽႃႈဢၼ်ၶႅမ်ႉဢၼ်ၼူၼ်း ဢၼ်ၸၢႆးဢမ်ႇလႆႈၼုင်ႈ။ သမ်ႉဝႃႈ တေၵႂႃႇယူႇႁင်းၵူၺ်း ဢမ်ႇလႆႈသႂ်ႇၶႅပ်းတိၼ် သမ်ႉၼုင်ႈၽႃႈပိူၵ်ႇမႆႉ ဢမ်ႇမီးသီ ဢၼ်ႁၢင်ႈလီႁၢင်ႈ လူယင်ၼႆ တီႈၼၼ်ႉဢွၵ်ႇထိူၼ်ႇၼႃႇ တႅပ်းတတ်းသိၼ်ၸႂ်ဢဝ်ဝႃႈ လွင်ႈတၢင်းပဵၼ်ၶုၼ်ၼႆႉ ဢမ်ႇသေလၢႆဢဝ်ဝႃႈ တႃႇတေပဵၼ်ၶုၼ်ၼႆႉ ဢၼ်လီၵူဝ်ၼႃႇၼႆႉ တႃႇတေလႆႈၵိူတ်ႇထဝ်ႈပဵၼ်တၢႆထႅင်ႈၼႆဝႃႈ ဢၼ်ၼႆႉဝႃႈလီၵူဝ်။ ၵွပ်ႈၼၼ်လႄႈ ၸႂ်ဢၼ်ႁၢဝ်ႈႁႅင်းၼႃႇ ၶႂ်ႈၵႂႃႇတိၵ်းတိၵ်းၼၼ်ႉၼႃႇ ယူႇယူႇ လိူၵ်ႈလႄႈ ၵေႃႉပဵၼ်ၸဝ်ႈ ၵေႃႉပဵၼ်လုၵ်ႈမၼ်းၸဝ်ႈ ၵိူတ်ႇယဝ်ႉၵမ်းၼႆႉ လုၵ်ႈၸၢင်ႈမၼ်းၸင်ႇတေ ၼႅတ်ႈလႅၼ်ႈမႃးမွၵ်ႇဝႆႈထိုင် ဢေႃႈ ဝႆႈသႃထိုင်ၶုၼ်ၸၢႆးႁဝ်းၶႃႈ မီးယင်လႃႇ။ မိူဝ်ႈလဵဝ်ၼႆႉ ၼၢင်းယသေႃးထရႃႇၼႆႉ ၵိူတ်ႇလုၵ်ႈမႃးယဝ်ႉ ၵိူတ်ႇဢွၵ်ႇမႃးယဝ်ႉၶႃႈ ပဵၼ်ၵူၼ်းၸၢႆးၶႃႈဢေႃႈ ၼႆဝႃႈ။ ပေႃးပဵၼ်ၼၼ်ယဝ်ႉၵေႃႈ မၼ်းၵေႃႈတူပ်းဢူၵ်းမၼ်းဝႃႈ ဢဝ်မိုဝ်းတူပ်းဢူၵ်းမၼ်းဝႃႈ တီႈပိုၵ်းပိုၵ်းဝႆႉၸိူင်ႉၼႆယူႇၶႃႈ။ ဢလူဝ်း မိူဝ်ႈၸဝ်ႉၼႆႉ ၵႃႈႁႃလိူၼ်မူၼ်းၵူၺ်းၼႆဝႃႈ။ မိူဝ်ႈမၼ်းတေဝူၼ်ႉဢွၵ်ႇၼႆႉ မၼ်းမိူၼ်ၼင်ႇ လိူၼ်မူၼ်းၼႆႉ မၼ်းႁၼ်သဵၼ်ႈတၢင်းယဝ်ႉၼႃႇ။ ၵမ်းၼႆႉၵေႃႈ မၼ်းမႃးႁၼ်ဝႃႈ လုၵ်ႈမၼ်းၵိူတ်ႇဢွၵ်ႇမႃးယဝ်ႉၼႆၵေႃႈ တူပ်းဢူၵ်းဝႃႈ။ ဢလူဝ်း လိူၼ်ၼႆႉ ၵိုင်ႉၵၢင်ႉလပ်းပႅတ်ႈၼႆဝႃႈ။ ပေႃးပွင်ႇၵႂၢမ်းႁဝ်းၼႆဝႃႈၼၼ်ဝႃႈ။ ပေႃးပွင်ႇၵႂၢမ်းပႃႇလိၼႆႉ ႁဝ်းဝႃႈ ယႃႇႁုလႃႇၼႆဝႃႈ။ မိူၼ်ၼင်ႇၵူပ်းၵိၼ်လိူၼ်ဝႃႈ။ လိူၼ်မၼ်းလႅင်းတဵမ်မႃး မိူၼ်ၼင်ႇလိူၼ် 15 ၶမ်ႈယဝ်ႉၼႆလႄႈ ၵိုင်ႉၵၢင်ႉၼႆ ၵူပ်းမႃးၵိၼ်ၼၼ်ႉၼႃႇ။ ပိူၼ်ႈၸင်ႇတေႁွင်ႉၸဝ်ႈလုၵ်ႈၽြႃးပဵၼ် လုၵ်ႈၸဝ်ႈၵေႃးတမၼႆႉ လုၵ်ႈၸဝ်ႈၸၢႆးသိတ်ႉထႃႉထၼႆႉ ပဵၼ်ၸဝ်ႈယႃႇႁုလႃႇၼၼ်ႉၼႃႇ။ ဢဝ်ၼိမိတ်ႈဢၼ်ၼၼ်ႉဝႃႈ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈဝၢႆႇပွၵ်ႈမႃးၶိုၼ်း ႁႃၼၢင်းယသေႃးထရႃႇၼႃႇ။ ပေႃႈမၼ်းဝႃႈႁိုဝ်လႃႇၼႆဝႃႈ။ ပေႃႈမၼ်းဝႃႈ ယႃႇႁုလႃႇ ၼႆၼၼ်ႉၼႃႇ။ ဢထိပ်ႉပႄႇပဵၼ်ႁိုဝ်ၵေႃႈ ၶဝ်ၵေႃႈဢမ်ႇဝႃႈၵၼ်။ တီႈဝႃႈၼမ်ၵေႃႈ မၼ်းတေဢမ်ႇႁတ်းဝႃႈ ၶွင်မၼ်းပႆႇႁူႉလွင်ႈ ၸဝ်ႈၸၢႆးသိတ်ႉထႃႉတႄႉလူး ပဵၼ်ႁိုဝ်မႃးၵေႃႈ ၶဝ်ဢမ်ႇႁူႉၵၼ်ၼႃႇ။ လိူဝ်သေ ၶျၼ်ႇၼႃႇလႄႈ လိူဝ်သေ ၸဝ်ႈၸၢႆးသိတ်ႉထႃႉထလႄႈ လိူဝ်သေၶုၼ်ၽီသီႇၸဝ်ႈၶဝ်ၵူၺ်းၼႃႇ ဢၼ်ႁူႉၼၼ်ႉ လွင်ႈၶဝ်မႃးၽၢၼ်ႇသၢင်ႇႁဵတ်းၼၼ်ႉ မီးၶဝ်ၵူၺ်းၼႃႇႁူႉ။ ၶဝ်ၵေႃႈၸင်ႇလႆႈဢဝ်လွင်ႈၸဝ်ႈၸၢႆးသိတ်ႉထႃႉထ ႁွင်ႉဝႃႈ လုၵ်ႈမၼ်းၸဝ်ႈၼႆႉ ယႃႇႁုလႃႇၼႆႉ ပွင်ႇဝႃႈ ၸၢႆးၵူပ်းၵိၼ်လိူၼ်ၼႃႇ။ လိူၼ်လပ်းသိင်ႇဝႆႉ လိူၼ်ၵႃႈႁႃၵိုင်ႉၵၢင်ႉမူၼ်းမႃးၼႆႉ ႁႃသဵၼ်ႈတၢင်းဢွၵ်ႇလႅဝ်ၼႃႇ။ ၵိုင်ႉၵၢင်ႉလပ်းသိင်ႇယဝ်ႉၼႃႇ ၵမ်းၼႆႉ တေႁဵတ်းႁိုဝ်လႃႇ ၵမ်းၼႆႉ။ တေၵႂႃႇၵေႃႈ သမ်ႉၶႂ်ႈႁၼ်လုၵ်ႈ ၸႂ်တိတ်းလုၵ်ႈၵေႃႈၼႃႇ ၵမ်းၼႆႉ။ တေႁဵတ်းၸိူင်ႉ တေၵႂႃႇၵႂႃႇလီၼႆႉ သွင်ၸိတ်ႉသွင်ၸႂ်ဢေႃႈ ၵမ်းၼႆႉ။ ပေႃးပဵၼ်ၼၼ် ၶႂ်ႈႁၼ်ၼႃႇဝႃႈ လုၵ်ႈၼႆႉ ပေႃးတေယၢင်ႈမိူဝ်းတူၺ်းလုၵ်ႈၼႆႁမ်ႉ သမ်ႉသေလၢႆဝႃႈ သမ်ႉၵူဝ်ဝႃႈ လွင်ႈတၢင်းပူၼ်ႉၵိူတ်ႇထဝ်ႈပဵၼ်တၢႆၼႆႉ။ ၶိုင်ႈၼိုင်ႈၵေႃႈ ၶႂ်ႈမိူဝ်းႁႃလုၵ်ႈ၊ ၶိုင်ႈၼိုင်ႈၵေႃႈ သမ်ႉၶႂ်ႈဢွၵ်ႇဝၢၼ်ႈဢွၵ်ႇမိူင်း။ တေႁဵတ်းႁိုဝ်လႃႇၼႆ တႅပ်းတတ်းသိၼ်ၸႂ်ၵေႃႈ ပေႃးၶမ်ႈဝႃႈ တႃဝၼ်းပေႃးတူၵ်း ၵမ်းၼႆႉ တႃဝၼ်းတူၵ်းယဝ်ႉၼႆ မၼ်းလပ်းသိင်ႇယဝ်ႉလူး၊ ပေႃးၵႂႃႇမိူဝ်ႈလႅင်း ပိူၼ်ႈသမ်ႉတေႁၼ်ၼၼ်ႉၼႃႇ။ ပေႃးၼၢင်းယသေႃးထရႃႇႁၼ်ၼႆႁမ်ႉ မၼ်းတေဢမ်ႇၸၢင်ႈၽၢတ်ႇယဝ်ႉၼႆ။ မၼ်းမိူၼ်ၸိူၵ်ႈတီႈမၼ်းမတ်ႉဝႆႉယဝ်ႉၼႃႇ။ မၼ်းၵေႃႈပႂ်ႉထႅင်ႈဢိတ်းၼိုင်ႈ ႁႂ်ႈမၼ်းမိုတ်ႈဢိတ်းၼိုင်ႈၵွၼ်ႇ၊ ႁႂ်ႈလပ်းသိင်ႇဢိတ်းၼိုင်ႈ ၵွႆႈမိူဝ်း။ ပေႃးၶဝ်ၸမ်တီႈၼွၼ်းမႃးၵွၼ်ႇၼႃႇ ၵွႆႈမိူဝ်းၼႆ မၼ်းၵေႃႈလၢမ်းတူၺ်းၵႂႃႇ မၼ်းၵေႃႈ ၸဝ်ႈၸၢႆးသိတ်ႉထႃႉၼၼ်ႉ ပေႃးၸမ် 7 မူင်း 8 မူင်းၼႆၵေႃႈ ႁဝ်းဝႃႈၼႃႇ ႁဝ်းမႃးၼင်ႈတြႃးၵၼ်ၼႆၼႃႇ။ ပေႃး 7 မူင်း 8 မူင်း 9 မူင်းမႃး ၼူၼွၼ်းၵၼ်ၼႃႇလူး။ မိူဝ်ႈၶိင်ႇၶႃႈၶၢဝ်းယၢမ်းၼၼ်ႉၵေႃႈ လုၵ်ႈဢွၼ်ႇတိုၵ်ႉၵိူတ်ႇမႂ်ႇၼႃႇ ၵေႃႈၵိၼ်ၼူမ်းၼႆၵေႃႈ တွင်ႉဢိမ်ႇၼႆၵေႃႈ ၼွၼ်းဝႆႉၼၼ်ႉၼႃႇ။ ၼၢင်းယသေႃးထရႃႇၵေႃႈ ၵွတ်ႇဝႆႉၼၼ်ႉၼႃႇ။ ပေႃးၶဝ်ၵႂႃႇငွၵ်ႈငႅၼ်တူၺ်းတီႈၽၵ်းတူၼႆႉ ပေႃးယိၼ်းသဵင်မႃးၼႆႁမ်ႉ သမ်ႉၵူဝ်ၶဝ်ႁူႉ ၵူဝ်ၶဝ်လႆႈယိၼ်း သမ်ႉထွႆပွၵ်ႈၶိုၼ်းမႃးတီႈၽၵ်းတူ။ ၵေႃႈၼႆ သွင်မႃးၼႆ ၵိုင်ႉၵၢင်ႉတီႈၵႂႃႇပိုတ်ႇ ၽၢၵ်ႇၵၢင်တူၺ်းၼႆႁမ်ႉ ၵေႃႈၼႆ သဵင်မၼ်းသမ်ႉမေႃးမႃးထႅင်ႈ ၶဝ်ႁမ်ႉၼိုင်တူဝ်မႃး သမ်ႉပွၵ်ႈမႃးၶိုၼ်းထႅင်ႈၼႆ။ ၵေႃႈၼႆ ပေႃးၶဝ်ၵႂႃႇတူၺ်း ပေႃးႁႃတီႈၵႂႃႇတိူဝ်ႉၼႆႁမ်ႉ ၵူဝ်တိုၼ်ႇ တေႃႇတႄႉၵႂႃႇယၵ်ႉတူၺ်းၵူၺ်းဝႃႈ ဢမ်ႇလႆႈဢုမ်ႈ ဢမ်ႇလႆႈတိူဝ်ႉ ဢမ်ႇလႆႈထီႉဢိတ်းဝႃႈ။ ပေႃးဢဝ်ၼႂ်းပိုၼ်းၼႂ်းၸၢမ်းဝႃႈ လႆႈဝႃႈၸိူင်ႉၼၼ်ၼႃႇ။ မၼ်းၸႂ်ႈမိူၼ်ဢဝ်ၼႂ်း ပိူၼ်ႈႁဵတ်းဢွၵ်ႇမႃး ဝီႇတီႇဢူဝ်ႇ မိူဝ်ႈလဵဝ် ဢမ်ႇၸႂ်ႈ။ ပေႃးဢဝ်ၼႂ်းပိုၼ်းၼႂ်းၸၢမ်းတႄႉတႄႉၼႆႉ ယင်းဢမ်ႇလႆႈဢုမ်ႈလႆႈႁွပ်ႇ ယင်းဢမ်ႇလႆႈတိူဝ်ႉၵွၼ်ႇၼႃႇ။ ဝၼ်းၼၼ်ႉတီႈ ယႃႇႁုလႃႇ ၵိူတ်ႇဢွၵ်ႇမႃးၵေႃႈ ၸဝ်ႈၸၢႆးသိတ်ႉထထၵေႃႈ ဢွၵ်ႇဝၼ်းၼၼ်ႉၵမ်းလဵဝ်ၼႃႇ။ ပေႃးဢဝ်ၼႂ်းပိတၵၢတ်ႈဝႃႈတႄႉ ပေႃးပဵၼ်ၼၼ်ယဝ်ႉၼႆၵေႃႈ သၼ်ႇၼၼႆႉ ႁၼ်ၼၼ်ႉၼႃႇ သၼ်ႇၼၵေႃႈ ပႂ်ႉမၼ်းယူႇလူး ဢလူဝ်း ၸဝ်ႈႁဝ်းၼႆဝႃႈ ႁဵတ်းသင်လႄႈ ၶဝ်ႈၶဝ်ႈဢွၵ်ႇၸိူင်ႉၼႆ တီႈတီႈလႃႈ ၸဝ်ႈႁဝ်းတေဢမ်ႇမိူဝ်းၵေႃႈ ဢမ်ႇလူဝ်ႇမိူဝ်းယဝ်ႉဢႃႈ ၼႆဝႃႈ။ ဢမ်ႇလူဝ်ႇဢွၵ်ႇယဝ်ႉဢႃႈ ဢမ်ႇလူဝ်ႇၵႂႃႇယဝ်ႉဢႃႈ။ မိူင်းလိုၵ်ႉၵေႃႈလိုၵ်ႉၼႃႇယဝ်ႉဢႃႈ ၵမ်းထၢင်ႇၵမ်းမိူဝ်း ပေႃးတေလႅင်းယဝ်ႉဢႃႈ တေႁၢမ်းမိူဝ်းယဝ်ႉဢႃႈ မိူဝ်းၵေႃႈယႃႇပေမိူဝ်းလူးၼႆ။ မၼ်းၵေႃႈဢမ်ႇယိူၼ်ႉလႆႈလၢတ်ႈၼၼ်ႉၵႃႈ မိူၼ်ပဵၼ်တႆးၵေႃႉၵၼ်ၼႃႇလူး သၼ်ႇၼတႄႉ ဢၼ်ၵိူတ်ႇႁူမ်ႈၽြႃးပဵၼ်ၸဝ်ႈၼႆႉ ၵႃႇလုတႃႇယီႇ သၼ်ႇၼ ၼၢင်းယသေႃးထရႃႇ ယဝ်ႉၵေႃႈ တူၼ်ႈမႆႉၺွင်ႇၽေႃးထိ မွင်ႈၶမ်းလူင်သီႇလုၵ်ႈ ၸိူဝ်းၼႆႉ ၵိူတ်ႇၽွမ်ႉႁူမ်ႈၽြႃးပဵၼ်ၸဝ်ႈႁဝ်းၼႃႇ။ မၼ်းၵေႃႈ ၶတ်းၸႂ်ၵေႃႈ ပဵၼ်ႁိုဝ်ၵေႃႈယဝ်ႉဢႃႈ။ ဢၼ်ၵဝ်မိူဝ်းတႄႉၵေႃႈ ဢမ်ႇၸႂ်ႈဝႃႈ ပုၼ်ႈတႃႇတူဝ်ၵဝ်ၵူၺ်း၊ ၵွပ်ႈပိူဝ်ႈၵဝ်ၶႂ်ႈပူၼ်ႉလွင်ႈတၢင်းတုၵ်ႉၶ။ ပေႃးၵဝ်ႁူႉသဵၼ်ႈတၢင်း တႃႇတေပူၼ်ႉလွင်ႈတၢင်းတုၵ်ႉၶၵေႃႈ ၵဝ်ၶိုၼ်းတေမႃးမွၵ်ႇ တေမႃးသင်ႇသွၼ်ၶဝ် ႁႂ်ႈၶဝ်ပေႃးလႆႈပူၼ်ႉမိူၼ်ၵဝ် ၼႆဝႃႈ။ ၽြႃးပဵၼ်ၸဝ်ႈ ဢၼ်ၸိူင်ႉၼၼ်ၼႆႉ ၸင်ႇႁဵတ်းႁိုဝ်ၵေႃႈ ၵႃႈလႆႈဢွၵ်ႇမိူဝ်းၼၼ်ႉၼႃႇၼႃႇ ဢမ်ႇၶႂ်ႈမိူဝ်းၵေႃႈ ပေႃးပဵၼ်ၼၼ်ၵေႃႈ ၶီႇမႃႉမိူဝ်းၵေႃႈ ၶုၼ်ၽီၶဝ် ၵူဝ်မၼ်းထိူင်းဢၼ်ၼႆႉ ပေႃးၶီႇမႃႉမိူဝ်း ၶုၼ်ၽီၶဝ်မႃးယုၵ်ႉၵေႃႈ ၶိုၼ်ႈၵႂႃႇၼႃႇ။ ၵေႃႈၼႆ ၶုၼ်သူင်မႃးႁႄႉဝႆႉၼၼ်ႉၼႃႇ မႃးဝႃႈၵူႈၸိူဝ်ႉၵူႈလွင်ႈၼၼ်ႉၼႃႇ။ ထၢင်ႇဢိၼ်ႇၵေႃႈ ၸဝ်ႈႁဝ်းပေႃးတေပဵၼ်ၶုၼ်ၸၵ်ႉၵဝတိ တႃႇၸဝ်ႈဝႃႈ ၸဝ်ႈတေမိူဝ်းယင်း ၵႂႃႇႁႃတၢင်းတုၵ်ႉၶယင်းၼႃႇ မၼ်းတေမီးဢၵျူဝ်းသင် ပုၼ်ႈတႃႇႁဝ်းၸဝ်ႈလႃႇ။ တႃႇပဵၼ်ၶုၼ်ၼႆႉ ဢမ်ႇလီႁိုဝ် ပဵၼ်ၶုၼ်ၵေႃႈ ၸွမ်းထမ်းလႆႈယူႇလူး ၼႆဝႃႈ။ မၼ်းၵေႃႈဝႃႈၵူႈၸိူဝ်ႉၵူႈမဵဝ်းၼႃႇ ၼင်ႇႁိုဝ်လႄႈ ၸဝ်ႈၸၢႆးသိတ်ႉထၶျႃႉ တေဢမ်ႇဢွၵ်ႇၼၼ်ႉ မၼ်းၵေႃႈဢမ်ႇထွမ်ႇဢႃႈ။ ပဵၼ်ၼၼ်ဢမ်ႇႁၢမ်ႈယဝ်ႉၵေႃႈ မၼ်းၵေႃႈမိူဝ်းၼၼ်ႉၼႃႇ။ ပေႃးမိူဝ်းၵေႃႈ မိူဝ်းတတ်းသဵၼ်ႈၶူၼ်ႁူဝ် ဢထိထၢၼ်ႇ မွၵ်ႈၵႃႈ တေႃႇတႄႉၶွတ်ႇလႆႈၼၼ်ႉၼႃႇ ၸွၵ်းႁူဝ်ၼၼ်ႉ။ ပေႃးဝႃႈၶွတ်ႇယဝ်ႉၵေႃႈ ဢဝ် မၼ်းဢထိထၢၼ်ႇထႅင်ႈၵွၼ်ႇၼႃႇ။ ပေႃးၵဝ်တေလႆႈပဵၼ်ၽြႃးမၢၼ်ႇမၢၼ်ႇၼၼ်ႉဝႃႈၼၼ်ႉ ၶူၼ်ႁူဝ်ၵဝ်ၼႆႉ ယႃႇပေတူၵ်းလူင်းလိၼ်ဝႃႈ။ ပေႃးမၼ်းဝိုတ်ႉၶိုၼ်ႈၵႂႃႇၼႆၵေႃႈ ၶုၼ်ၽီသဵတ်ႈၸႃႉ ယူႇမိူင်းတႃႇဝတိင်ႇသႃႇၼၼ်ႉ လူင်းမႃးၼႆႉ ဢဝ်မႃးႁပ်ႉၵႂႃႇ ဢဝ်ၵႂႃႇထမ်ႇမၼႃႇဝႆႉတီႈ ၸေႇတီႇၸုရမၼီႇ မီးတေႃႇထိုင်မိူဝ်ႈလဵဝ်ဢႃႈ။ ၶူၼ်ႁူဝ်ၸဝ်ႈၸၢႆးသိတ်ႉထၶျႃႉႁူဝ်ၼၼ်ႉ မီးဝႆႉတေႃႇထိုင်မိူဝ်ႈလဵဝ် လႄႈ ၶဵဝ်ႈၽၢင်ၶမ်းမၼ်းၸဝ်ႈၼၼ်ႉ။ ၵမ်းၼႆႉ မၼ်းၸဝ်ႈၵေႃႈမၼ်ႈၸႂ်ဢႃႈ။ ၼၼ်ႉၼႆတႄႉဝႃႈ ၽြႃးပဵၼ်ၸဝ်ႈၼႆႉ ပေႃးဝႃႈႁဵတ်းၸိူင်ႉၼၼ်ယဝ်ႉၼႆၵေႃႈ ၶူၼ်ႁူဝ်ၼႆႉ တိုၼ်းဢမ်ႇယၢဝ်းဢႃႈ ပွတ်းၵေႃႈဢမ်ႇပွတ်းသေပွၵ်ႈဢႃႈ။ တိုၼ်းဢမ်ႇလႆႈၶုၼ်ႇမိူၼ်ႁဝ်းဢႃႈ ၽြႃးပဵၼ်ၸဝ်ႈၼႆႉ။ ၵွပ်ႈပိူဝ်ႈၽုင်းတၶူဝ်းပိူၼ်ႈလႆႈသၢင်ႈမႃးႁိုင်ယဝ်ႉၼႃႇၼေႃႈ။ မၼ်းၵေႃႈပဵၼ်လႆႈယူႇ ဢၼ်ပဵၼ်လႆႈၼႆႉ မၼ်းမီးလူး ၼႂ်းလူၵ်ႈလေႃးၵၼႆႉ။ ပေႃးပဵၼ်ၼၼ်ၵေႃႈ ၶုၼ်သၢင်တီႈဢၼ်ၶဝ်ပဵၼ်ဢူၺ်းၵေႃႉၵၼ် လုၵ်ႉတီႈဢဝ်မိူင်းၽီ ဢဝ်မိူင်းသၢင် သုတ်ႉထဝႃႇသလူင်း ဢဝ်ၽႃႈသင်ႇၵၢၼ်း ပဵၼ်ယႂ်ဝူဝ် ၽႃႈသင်ႇၵၢၼ်းယႂ်ဝူဝ် ဢဝ်မႃးၵၢပ်ႈပၼ် ယဝ်ႉၵေႃႈမႃးပဵၼ် ယဝ်ႉၵေႃႈဢဝ်ၶူဝ်းၵႅဝ်ႈၶူဝ်းသႅင်ၼၼ်ႉ ပွၵ်ႈမိူဝ်းၶိုၼ်း ဢဝ်မိူဝ်းဝႆႉတီႈမိူင်းသၢင်ပုၼ်ႉဝႃႈ။ မိူဝ်းထမ်ႇမၼႃႇဝႆႉပဵၼ်ၵွင်းမူး ဝႆႉယူႇမိူင်းသၢင်ပုၼ်ႉဝႃႈၼၼ်။ ၵေႃႈၼႆၵေႃႈ မၼ်းၵေႃႈၸင်ႇလႆႈသင်ႇဝႃႈ သၼ်ႇၼ မိူဝ်းပွၵ်ႈမိူဝ်းၶိုၼ်းလႃႈ။ မႃႉၼႆႉၵေႃႈ ပွၵ်ႈမိူဝ်းၶိုၼ်းလႃႈ။ ဢဝ်မႃႉပွၵ်ႈမိူဝ်း။ ၶႃႈတေယွၼ်းပူဝ်ႇၸွမ်းၸဝ်ႈႁဝ်းဢေႃႈ၊ ပေႃးၸဝ်ႈႁဝ်းမိူဝ်းလႂ် ၶႃႈတေမိူဝ်းၼၼ်ႉ မၼ်းဢမ်ႇလႆႈ။ ပေႃးမိူဝ်းမွၵ်ႇၶဝ်ၼႆၼႆႉ ၶဝ်တေပဵၼ်ဢၼ်ၼႅင်ႈၸႂ်မႆႈၸႂ်။ မိူဝ်းမွၵ်ႇၶဝ် မိူဝ်းမွၵ်ႇဝၢၼ်ႈမွၵ်ႇမိူင်း မွၵ်ႇပေႃႈမွၵ်ႇမႄႈၵဝ်ဢေႃႈ။ ၵဝ်တေၵႂႃႇႁႃတြႃး။ ဢၼ်ၼႆႉ မၼ်းၵေႃႈ ဢဝ်မႃႉမၼ်းၼႆႉလႄႈ ၶိုဝ်း ဢၢပ်ႇမိူဝ်းပၼ်ၼၼ်ႉၼႃႇ။ မႃႉၼၼ်ႉၵေႃႈ ၸႂ်ဢမ်ႇလီလႄႈ ဢဝ်ၸႂ်တၢႆ ၸႂ်တႅၵ်ႇတၢႆပႅတ်ႈလႄႈဝႃႈ မႃႉၼၼ်ႉၵေႃႈ ပေႃးတၢႆၵေႃႈ ပဵၼ်ၶုၼ်ၽီယူႇမိူင်းၽီပုၼ်ႉၼႃႇ။ ဝၢႆးသေၼၼ်ႉမႃး ၽြႃးပဵၼ်ၸဝ်ႈႁဝ်း သမ်ႉၵႂႃႇႁေႃးတြႃး သမ်ႉပဵၼ်ဢရိယႃႇသေႃးတႃႇပၼ်ႇၵႂႃႇၼၼ်ႉၵေႃႈ ႁဵတ်းၸိူင်ႉၼၼ်ၼၼ်ႉၼႃႇ။ ၵွပ်ႈပိူဝ်ႈႁႃၽေးလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ဢၼ်ၼႆႉႁဝ်းဝႃႈပဵၼ်ၽြႃးပဵၼ်ၸဝ်ႈႁဝ်းၵေႃႈ ႁဝ်းဝႃႈမွၵ်ႇၼႄပိုၼ်းၽြႃးပဵၼ်ၸဝ်ႈ ဢိတ်းဢွၼ်ႇဢီႈၼိုင်ႈၵေႃႈ ႁဝ်းဝႃႈ ၼင်ႇႁိုဝ်ႁဝ်းပေႃးတေမီးႁႅင်းၸႂ်။ ၼႂ်းၶၢဝ်းတၢင်းၵႂႃႇႁဵၼ်းဢဝ် တီႈလႂ်ဢၼ်ပိူၼ်ႈသွၼ်ဢၼ်လွင်ႈတၢင်းၵတ်ႉၶႅၼ်ႇ ၸဝ်ႈယသေႉယႁၢၼ်းၶဝ်ၼၼ်ႉ မၼ်းၵေႃႈၶဝ်ႈၵႂႃႇႁႃ ၵွပ်ႈပိူဝ်ႈဢမ်ႇပႆႇမီးသြႃႇတူဝ်လူး ၵႂႃႇႁႃသြႃႇၼၼ်ႉၼႆႉ ၵႂႃႇႁႃသြႃႇ ၵႂႃႇႁႃၸဝ်ႈဢႃႇရယသေႉ ပေႃးၵႂႃႇယူႇသွၼ်ၼႆႉ မွၵ်ႈ 7 ဝၼ်းၼႆႉ ႁူႉမူတ်းဝႃႈ တၢင်းႁူႉတၢင်းႁၼ် ပထမၸၢၼ်ႇ တုတိယၸၢၼ်ႇ ၸတုတ်ႉထၸၢၼ်ႇ ၸိူဝ်းၼႆႉ ၸၢၼ်ႇသမႃႇပတ်ႉ ဢၽိၺ်ႇၺႃႇ ၸိူဝ်းၼႆႉ လႆႈမူတ်းဝႃႈ။ ၵူၺ်းၵႃႈ ပေႃးဝႃႈမႃးဢွၵ်ႇမႃးၼႆႉ ႁႂ်ႈၸႂ်ႁႂ်ႈမိူၼ်ၵဝ်ႇဢႃႈ ၵိလေႇသႃႇမၼ်းယင်းတိုၵ်ႉမီးယူႇၼၼ်ႉၼႃႇ။ ၼႆႉ ဢမ်ႇပႆႇၸႂ်ႈသဵၼ်ႈတၢင်းတူဝ်လူးၼႆႉ ဢမ်ႇပႆႇႁဵတ်းႁႂ်ႈပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆတူဝ်လူး။ မၼ်းၸင်ႇတေၵႂႃႇထၢမ်သြႃႇမၼ်းဝႃႈ မီးၵႃႈၼႆႉၵူၺ်းႁႃႉ ပိၺ်ႇၺႃႇတၢင်းႁူႉၼႆႉ။ ဢိူဝ်ႈ မီးၵႃႈၼႆႉဢႃႈ တၢင်းႁူႉမိူဝ်းလႄႈ တၢင်းႁူႉၵဝ်ၼႆႉ ပဵင်းၵၼ်ဢႃႈဝႃႈ။ ဢၼ်ၼႆႉ ၵဝ်တေဢၢပ်ႈပၼ်မိူဝ်းႁိုဝ် မိူဝ်းသင်ႇသွၼ်ၵႂႃႇဢႃႈ မၼ်းဢမ်ႇၸႂ်ႈသဵၼ်ႈတၢင်းၶႃႈ။ ဢၼ်ၶႅမ်ႉၼႆႉၼႆႉ ဢမ်ႇမီးထႅင်ႈႁႃႉ တြႃးၼႆႉ။ ဢိူဝ်ႈ မီးဢႃႈ ၵႂႃႇႁႃၸူး ဢုတၵယသေႇလႄႈ။ မၼ်းၸဝ်ႈၵေႃႈ ၸင်ႇလႆႈပႆ မိူဝ်းႁႃ ဢုတၵယသေႇ။ ၼၼ်ႉၵေႃႈ ၽိုၵ်းသွၼ် ပူၼ်ႉ 7 ဝၼ်းဝႃႈ။ ၼၼ်ႉၵေႃႈ လႆႈၵႂႃႇ မူတ်းမူတ်းဢႃႈ ပိၺ်ႇၺႃႇတၢင်းႁူႉ လွင်ႈလေႃးၵီႇ လႆႈမူတ်းမူတ်းဢႃႈ။ ၵေႃႈၼႆ ပေႃးထိုင်ပေႃးမႃးၼႆႉႁႃႉ ၸႂ်ႁႃႉ မိူၼ်ၵဝ်ႇၶိုၼ်းဝႃႈ။ ၼႆႉၵေႃႈ ဢမ်ႇပႆႇၸႂ်ႈယူႇၼႆ ၵေႃႈထၢမ်သြႃႇမၼ်း မွၵ်ႈၶႃႈၼႆႉၵူၺ်းႁႃႉ မွၵ်ႈၶႃႈၼႆႉ ဢမ်ႇမီးယဝ်ႉဝႃႈ။ မိူဝ်ႈၵဝ်ႁဵတ်းသြႃႇလႄႈဢႃႈ ၵဝ်တေဢၢပ်ႈပၼ်မိူဝ်း မၼ်းဢမ်ႇၸႂ်ႈသဵၼ်ႈတၢင်းၶႃႈ မၼ်းဢမ်ႇပႆႇပူၼ်ႉတၢင်းတုၵ်ႉၶတႄႉ။ မၼ်းယင်းတေလႆႈၵိူတ်ႇတၢႆယူႇၼႆႉ ၶႃႈဢမ်ႇၸႂ်ႈသဵၼ်ႈတၢင်းဢၼ်ၶႃႈလူဝ်ႇႁႃၼႆဝႃႈ။ ပေႃးပဵၼ်ၼၼ်ၵေႃႈ ႁဵတ်းၵႂႃႇႁဵတ်းမႃး ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်ၼႃႇ ၸဝ်ႈၸၢႆးသိတ်ႉထတ်ႉထႃႉႁဝ်းၼႆႉ။ ၵေႃႈၼႆ ပေႃးထိုင် 6 ပီယွမ်း 2 လိူၼ်မႃးယဝ်ႉၼႆၵေႃႈ ပေႃးဢမ်ႇၵိၼ်ၶဝ်ႈၵိၼ်ၼမ်ႉၼေႃႈ ႁဝ်းၵေႃႈတေလႆႈထွမ်ႇလႆႈယိၼ်းလႆႈႁူႉလႆႈတူၺ်းယူႇၼႃႇ။ ၵေႃႈၼႆ ၸင်ႇတေမႃးဝူၼ်ႉဝႃႈ မၼ်းဢမ်ႇၸႂ်ႈလူးၼႆ ၵဝ်ၶႃတူဝ်ၶႃၸႂ် ပေႃးတၢၼ်ႇၼႆႉၼႆ ဢၼ်ႁဵတ်းဢၼ် လွင်ႈတၢင်းႁတ်းႁၢၼ်ၼႆႉ တႃႇတေၶိုတ်းၵဝ်ၼႆႉ ဢမ်ႇမီးၼႆ မၼ်းယင်းဢမ်ႇပႆႇထူပ်းတြႃးၼႆ ပွင်ႇဝႃႈ သဵၼ်ႈတၢင်းတီႈၵဝ်ႁဵတ်းၼႆႉ မၼ်းဢမ်ႇၸႂ်ႈယဝ်ႉဢႃႈ၊ မၼ်းၶဵင်ႈၼႃႇယဝ်ႉဢႃႈ။ ယၢၼ်းၼႃႇၵေႃႈ မၼ်းဢမ်ႇလီ၊ ၶဵင်ႈၼႃႇၵေႃႈ မၼ်းဢမ်ႇလီ။ မၼ်းလူဝ်ႇ ပေႃးၶဵင်ႈ ပေႃးယၢၼ်း သမ်ႉပေႃးၶိုၼ်းမႃးသုင်းၵိၼ်ၶိုၼ်းၼႆ။ ဢၼ်ၸႃႉပဵၼ်တပႄးမၼ်းၸဝ်ႈ ၵွပ်ႈပိူဝ်ႈႁူႉဝႃႈ မၼ်းၸဝ်ႈဢွၵ်ႇဝူတ်ႈယဝ်ႉၼႆ ၶဝ်ၵေႃႈႁဵတ်းဝေႇယႃႇဝိၸႃႉမၼ်းၼႃႇ။ မိူၼ်ၼင်ႇၸဝ်ႈၵေႃးတၼ်ႇယႃႉၶဝ် ဝပ်ႉပႃႉၶဝ် ပတိယႃႉၶဝ် မႁႃႇၼၢမ်ႇ ဢသၸိၶဝ်ၼၼ်ႉ ၶဝ်ၵေႃႈႁဵတ်းယႃႈသႄႉ ၵေႃႈႁဵတ်းဝေႇယႃႇဝိၸႃႉ။ ပေႃးပွၵ်ႈၶိုၼ်းမႃးၵိၼ်ၼူမ်း ၵိၼ်ၶဝ်ႈၶိုၼ်းယဝ်ႉၼႆ ၶဝ်ၵေႃႈ မိူဝ်ႈလဵဝ်ၼႆႉ သိတ်ႉထတ်ႉထၼႆႉ ယွၼ်ႇယၢၼ်းတၢင်းၶတ်းၸႂ်ယဝ်ႉ။ ႁဝ်းတေမႃးယူႇၵေႃႈ သေၶိင်ႇသေၶၢဝ်းၵေႃႈယဝ်ႉ၊ ႁဝ်းၵေႃႈတႃႉၽၢတ်ႇမၼ်းၵႂႃႇၵေႃႈယဝ်ႉဢႃႈ၊ ႁဝ်းဢမ်ႇလူဝ်ႇယူႇၸွမ်းႁူမ်ႈမၼ်းယဝ်ႉဢႃႈ ဝႃႈၸိူင်ႉၼၼ်ဝႃႈ။ ၵေႃႈၼႆ ပေႃးထိုင်ၶိင်ႇမိူဝ်ႈၶၢဝ်းယၢမ်းၼၼ်ႉ မၼ်းၵေႃႈပွၵ်ႈၶိုၼ်းမႃးၵိၼ်ယဝ်ႉၵေႃႈ တေႃႇတေမီးႁႅင်းမႃးၵေႃႈ လႆႈႁဵတ်းၵၢၼ်တြႃးလီလီ။ ၵေႃႈၼႆ မၼ်းပေႃးယူႇၸွမ်းၵူၼ်းၼမ်ဢဝ်လူး။ ပေႃးပဵၼ်ၼၼ်ယဝ်ႉၼႆၵေႃႈ ၸင်ႇလႆႈမီးၼၢင်းသုၸရႃႇ ၸႂ်ႉဢဝ်လုၵ်ႈၼွင်ႉတပႄးမၼ်း ၵွပ်ႈပိူဝ်ႈဝႃႈမၼ်းမႃးယွၼ်းၶေႃဝႆႉတီႈၽီမႆႉၺွင်ႇ ဝႃႈႁႂ်ႈၶႃႈလႆႈလုၵ်ႈၸၢႆးၼႆ မၼ်းၵေႃႈသမ်ႉလႆႈလုၵ်ႈၸၢႆးတႄႉလႄႈ မၼ်းၵေႃႈႁႂ်ႈၵူၼ်းၸႂ်ႉမၼ်းၼႆႉ ဢဝ်ၼမ်ႉၼူမ်းဢဝ်သင်ၵႂႃႇယွင်ႈၵႂႃႇသွင်ႈ ပၼ်ၵူႈဝၼ်းၵူႈဝၼ်းဝႃႈ။ ၵေႃႈၼႆ ဝၼ်းၼၼ်ႉ သမ်ႉမႃးႁၼ်ၸဝ်ႈရႁၢၼ်းၵေႃးတမ မၼ်းၼင်ႈယူႇၼႆႉ ဢဝ်တူၵ်းၸႂ်ဝႃႈ ၵမ်းၼႆႉ ဢလူဝ်း ၵူႈပွၵ်ႈၼႆႉ ယင်းဢမ်ႇႁၼ် ပွၵ်ႈၼႆႉ ပဵၼ်မႃးႁၼ်ၼႆႉ ပႄႉလၢၵ်ႇလၢႆးၼႆႉ မၼ်းၵေႃႈလႅၼ်ႈပွၵ်ႈၵႂႃႇပၼ် ၵႂႃႇႁႃမႄႈလဵင်ႉမၼ်းၼႆႉၵေႃႈ ၵႂႃႇမွၵ်ႇပၼ်မႄႈလဵင်ႉ မႄႈလဵင်ႉၵေႃႈၼႅတ်ႈမႃးၼႆႉ ဢဝ်ၵွၵ်းၶမ်းၼႆႉလႄႈ သႂ်ႇၶဝ်ႈယႃႇၵူႉၼႃႇ ၶဝ်ႈယႃႇၶူးၼႆႉ ၶဝ်ႈယႃႇၵူႉ ဢၼ်မိူၼ်ႁဝ်းႁဵတ်းမိူဝ်ႈလဵဝ် ဢမ်ႇၸႂ်ႈ။ ၶဝ်ႈယႃႇၶူးၼႆႉ မၼ်းပဵၼ်ၶဝ်ႈၼမ်ႉၼူမ်းဢႃႈ ၶဝ်ႈၵလႃးၼၼ်ႉၼႃႇ ပိူၼ်ႈဢဝ်ၼမ်ႉၼူမ်းတႄႉတႄႉ တူမ်ႈသႂ်ႇၶဝ်ႈဢႃႈ ႁဝ်းဝႃႈၶဝ်ႈယႃႇၶူးၼႃႇ။ ၶဝ်ႈယႃႇၵူႉ ႁဝ်းၶဝ်ႈၼဵဝ်ႁဵတ်း ဢမ်ႇၸႂ်ႈ။ ပေႃးပဵၼ်ၼၼ်ၼႆၵေႃႈ မႃးၵႃႈပၼ်ၸဝ်ႈၵေႃးတမ ပႆႇပဵၼ်ၽြႃးတူဝ်လူး။ မၼ်းၵေႃႈၸင်ႇတေဝႃႈၵိၼ်ယူႇ 48 ဝၵ်ႉၼၼ်ႉၼႃႇ ဝၵ်ႉၵိၼ်ၶဝ်ႈၼႆႉ မိူၼ်ၼင်ႇဢၼ်ႁဝ်းၵႆႉႁဵတ်း 48 49 ၵွၼ်ႈၼၼ်ႉ ဝၵ်ႉၵိၼ် ပေႃးဝႃႈဢဝ်မိုဝ်းဝၵ်ႉၵေႃႈ မၼ်းမီးၸွၼ်ႉၼႃႇ ပေႃးၵိၼ်မွၵ်ႈ 48 ဝၵ်ႉယဝ်ႉၼႆၵေႃႈ မၼ်းၵေႃႈသဵင်ႈဢႃႈ။ ပေႃးမၼ်းသဵင်ႈယဝ်ႉၼႆၵေႃႈ မၼ်းၵေႃႈၵႂႃႇဢထိထၢၼ်ႇဝႃႈၵမ်းၼႆႉ ၶဝ်ၵေႃႈလူႇတင်းၵွၵ်းၶမ်းဢႃႈၼႃႇ ၵွပ်ႈပိူဝ်ႈၸူမ်းၼႃႇၼႃႇ ပဵၼ်ၵွၵ်းၶမ်းတႄႉတႄႉဝႃႈ။ ၵွပ်ႈပိူဝ်ႈၸူမ်းၼႃႇလႄႈ ပေႃးပဵၼ်ၼၼ်မႃးၼႆၵေႃႈ မၼ်းၵေႃႈဢထိထၢၼ်ႇၼၼ်ႉၼႃႇ။ ပေႃးဝႃႈ တေလႆႈပဵၼ်ၽြႃးပဵၼ်ၸဝ်ႈမၢၼ်ႇမၢၼ်ႇၼႆၵေႃႈ ယႃႇပေႁႂ်ႈမၼ်းလႆလူင်း ႁႂ်ႈလႆၶိုၼ်ႈၼႆၼၼ်ႉၼႃႇ။ ပေႃးဢထိထၢၼ်ႇယဝ်ႉၼႆၵေႃႈ လႆၶိုၼ်ႈတႄႉၼၼ်ႉ ပေႃးလႆၶိုၼ်ႈၵႂႃႇၵေႃႈ ၸူမ်လူင်းၵႂႃႇ ၵႂႃႇသွၼ်ႉ ဢၼ်တီႈၽြႃးပဵၼ်ၸဝ်ႈသၢမ်သူႇ ၵေႃႈႁဵတ်းမိူၼ်ၼၼ်ၼင်ႇၵဝ်ႇဢႃႈ။ တင်ႈတႄႇၽြႃးပဵၼ်ၸဝ်ႈၵၵုသၼ်ႇၵေႃးၼၵၼ်ႇ ၽြႃးပဵၼ်ၸဝ်ႈၵတ်ႉသပ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ၼႆႉ ဢၼ်ႁဝ်းလႆႈမႃးသွၼ်ႉၽြႃးၼႆႉၵေႃႈ ႁဝ်းၵေႃႈယိင်ႈဢၢၼ်းထိုင်ၽြႃးပဵၼ်ၸဝ်ႈသီႇသူႇ။ ၼႆႉၵေႃႈ ႁဝ်းပေႃးလႆႈႁူႉပိုၼ်း ဢီႈလွၼ်ႇဢီႈၼိုင်ႈ တီႈၽြႃးပဵၼ်ၸဝ်ႈႁဝ်း ၵႃႈၸူဝ်ႈတီႈလႆႈတြႃးမႃးၼႆႉ ၼႆႉၵေႃႈ ဢမ်ႇၸႂ်ႈပဵၼ်ၵူၼ်းယူဝ်းယူဝ်းထမ်ႇမတႃႇ ပဵၼ်ၵူၼ်းမၢၵ်ႈမီးလီပဵၼ် ပဵၼ်ၶုၼ်ဝၢၼ်ႈၶုၼ်မိူင်းၵွၼ်ႇဢႃႈ။ ပေႃးမၼ်းမီးတႄႉၵေႃႈ ပိူၼ်ႈၵေႃႈဢမ်ႇငိူဝ်ႈလႄႈ ယွမ်းၸုၼ်ႉလုၵ်ႈၸုၼ်ႉမေး ၸုၼ်ႉႁေႃၸုၼ်ႉႁိူၼ်းၼႆႉ ၵႂႃႇႁႃၼင်ႇၵဝ်ႇၵႃႈႁဝ်းဢႃႈ။ ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢၼ်ၼႆႉတႄႉ ႁဝ်းလုၵ်ႉလီဝႃႈမႃးတီႈၼႆႈ မၼ်းၵေႃႈႁိုဝ် ၸၢမ်မူတ်းလူး။ ၸဝ်ႈသိတ်ႉထထၼႆႉ ပၢႆၼႆႉ ဢၢၼ်ႇႁူဝ်ပၢၵ်ႇလၵ်း ဢၢၼ်ႇႁူဝ် 400-500 လၵ်းမၼ်းၼႃႇၼၼ်ႉ၊ ဢၢၼ်ႇႁူဝ်ႁဵင်လၵ်းမၼ်းၼေႃႈ ပၢႆဝၢၼ်ႈပၢႆမိူင်းမၼ်းၼႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ မၼ်းၵေႃႈသွၼ်ႉယဝ်ႉၵေႃႈ မၼ်းၵေႃႈမၼ်ႈၸႂ် ၵမ်းၼႆႉ ၵဝ်ၼႆႉတေလႆႈပဵၼ်ၽြႃးတႄႉလူးၼႆၼႆႉ ထိုင်ပွၵ်ႈမႃးယဝ်ႉၼႆၵေႃႈ မၼ်းမႃးလိုဝ်ႈသဝ်းလီလီယဝ်ႉၵေႃႈ မိူဝ်ႈလိူၼ် 6 မိူဝ်ႈမၼ်းတေလႆႈၵိၼ်သုင်းတႄႉ မၼ်းၵေႃႈလႆႈၼိမိတ်ႈလွၼ်ႉတၢင်းၼၼ်ႉၼႃႇ။ ဢၼ်ၼႆႉႁဝ်းၵေႃႈတေလႆႈႁူႉလႆႈယိၼ်းယူႇ ႁဝ်းၵေႃႈဢမ်ႇလၢတ်ႈယဝ်ႉဢႃႈ။ ႁဝ်းလၢတ်ႈမိူဝ်ႈလိူၼ် 6 မႂ်ႇ 14 ၶမ်ႈ မိူဝ်ႈပူၼ်ႉမႃးၼၼ်ႉၼႃႇ။ ပေႃးဢွၵ်ႇမႃးယဝ်ႉ မၼ်းၵေႃႈလွႆးသပႄႇ ဢထိထၢၼ်ႇမၼ်း ၶႅမ်ႉယဝ်ႉၼႆၵေႃႈ တေလႆႈမႃးထူပ်းၺႃး သေႃးထိယႃးပုင်ႇၼႃးၼၼ်ႉ ၵေႃႈသေႃးထိယႃးၽၢမ်းၼၼ်ႉ ဢဝ်ယႃႈၶႃးၼႆႉမႃးပၢတ်ႇပၢတ်ႇၼႆလႄႈ ဢဝ်လူႇမၼ်းၼေႃႈ။ ပေႃးလူႇမၼ်းယဝ်ႉ မၼ်းၵေႃႈသိူဝ်ႇတီႈၼင်ႈမၼ်းၼႆႉ တီႈတူၼ်ႈၽေႃးထိၺွင်ႇ တီႈတႄႉၽေႃးထိၼႆႉ မၼ်းဢမ်ႇၸႂ်ႈဝႃႈမႆႉၺွင်ႇ မၼ်းႁွင်ႉၽေႃးထိ ဢမ်ႇၸႂ်ႈ။ ၽေႃးထိၼႆႉ မၼ်းပဵၼ်တီႈၽြႃးပဵၼ်ၸဝ်ႈသူလႂ်ၵေႃႈယဝ်ႉဢႃႈ။ ပေႃးလႆႈသပ်ႉပၺ်ႇၺုတၺၢၼ်ႇၼႆႉ ပိူၼ်ႈႁွင်ႉၽေႃးထိဝႃႈၼၼ်။ ပေႃးဝႃႈၵႂၢမ်းတႆးတႄႉတႄႉ ပိူၼ်ႈႁွင်ႉၽၵ်းႁီႉဝႆႉမူၼ်းၼၼ်ႉၼႃႇ ယွတ်ႈမၼ်းႁဝ်းယင်းၵိၼ်ၵၼ်ယူႇလူးၼၼ်ႉ။ ဢဝ်တူမ်ႈဢဝ်ၵိၼ်ၵၼ်ယူႇၼႃႇ။ ၵူၺ်းၵႃႈ တီႈၽြႃးပဵၼ်ၸဝ်ႈႁဝ်းလႆႈသပ်ႉပၺ်ႇၺုတၺၢၼ်ႇၼႆႉ ပဵၼ်မႆႉၽၵ်းႁီႉဝႆႉမူၼ်းၼၼ်ႉၼႃႇ ပိူၼ်ႈႁွင်ႉပဵၼ်ၽေႃးထိယွင်ႇၼင်ႇၵဝ်ႇဢႃႈၼၼ်ႉ။ ဝၢႆးသေၼၼ်ႉမႃး ၽြႃးပဵၼ်ၸဝ်ႈဢရိယမဵတ်ႉတႆႇ သမ်ႉတေလႆႈ တီႈမွၵ်ႇမႆႉၵမ်ႉၵေႃႇ ၵႂၢမ်းထႆးႁွင်ႉဝႃႈ မွၵ်ႇဝူဝ်ၼၢၵ်ႈဝႃႈ တၢင်းၼႆႉႁွင်ႉဝႃႈ မႆႉၵမ်ႉၵေႃႇၼၼ်ႉ။ ဢၼ်ၼၼ်ႉၵေႃႈ ပိူၼ်ႈတေႁွင်ႉၽေႃးထိၼင်ႇၵဝ်ႇဢႃႈ၊ ပိူၼ်ႈၵေႃႈတေဢမ်ႇႁွင်ႉမႆႉၵမ်ႉၵေႃႇၼင်ႇၵဝ်ႇ။ ၽေႃးထိၼႆႉ မၼ်းဝႃႈၵပ်းၵၢႆႇလူၺ်ႈတူၼ်ႈမႆႉ ဢမ်ႇၸႂ်ႈဝႃႈ၊ မၼ်းၵပ်းၵၢႆႇလူၺ်ႈလွင်ႈဢၼ်ၽြႃးပဵၼ်ၸဝ်ႈႁဝ်းလႆႈသပ်ႉပၺ်ႇၺုတၺၢၼ်ႇၼႆႉ ပိူၼ်ႈတေႁွင်ႉဝႃႈၽေႃးထိယူႇ။ ဢၼ်ၼႆႉၵေႃႈ ႁဝ်းပေႃးပွင်ႇဢိတ်းၼိုင်ႈဢႃႈ။ ပေႃးပဵၼ်ၼၼ်ယဝ်ႉ မၼ်းၵေႃႈဢဝ်ယႃႈၶႃးၼၼ်ႉၼႃႇ မႃးသိူဝ်ႇသိူဝ်ႇၵေႃႈ ၼင်ႈဢႃႈၶႃႈၼႆႉ၊ ဢဝ်လင်မၼ်းဢိင်ၵႂႃႇတီႈတူၼ်ႈမႆႉၼႆႉ ဝိၼ်ႇၼႃႈၵႂႃႇတၢင်းဝၼ်းဢွၵ်ႇ ၼင်ႈမႁႃႇပလိၼ်ႇဢႃႈၶႃႈၼႆႉ၊ ၼင်ႈၶတ်းၽဵတ်ႈ ၼင်ႈမႁႃႇပလိၼ်ႇဢႃႈ၊ တင်ႈဢထိထၢၼ်ႇဢႃႈၶႃႈၼႆႉ။ ၼိုင်ႈ ၼင်ၵေႃႈၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ သွင် ၼိူဝ်ႉၵေႃႈၶႂ်ႈသဵင်ႈ ပွႆႇမၼ်းသဵင်ႈ၊ သၢမ် ဢဵၼ်ၵေႃႈၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ သီႇ လုၵ်ႇၵေႃႈၶႂ်ႈႁၵ်း ပွႆႇမၼ်းႁၵ်း၊ ႁႃႈ လိူတ်ႈၵေႃႈၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးၵွမ်ႇပဵၼ်ပုတ်ႉထ ဢၼ်ဝႃႈၼႆႉ ပေႃးၵွမ်ႇပႆႁႃတြႃး ပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၵဝ်တိုၼ်းတေဢမ်ႇလုၵ်ႉဢႃႈ၊ တၢႆၵေႃႈပွႆႇမၼ်းဢႃႈ ႁဵတ်းၸိူင်ႉၼၼ်ဝႃႈ။ ပေႃးပဵၼ်ၼၼ်ယဝ်ႉၼႆ မၼ်းၵေႃႈပွႆႇ ဢၵျၢင်ႉတီႈမၼ်းယၢမ်ႈႁဵတ်းမႃးသဵင်ႈသဵင်ႈၵေႃႈ ဢၼ်မၼ်းယၢမ်ႈၽိုၵ်းတီႈဢႃႇရႃႇဝသေႃးတၵႃႇယသေႃးမႃးၵေႃႈ မၼ်းဢမ်ႇဢဝ်ၸႂ်ႉဢဝ်ၼႃႇ ယၢတ်ႇၼမ်ႉပႅတ်ႈသဵင်ႈသဵင်ႈယဝ်ႉဢႃႈ။ ၶွင်မၼ်းဢမ်ႇၸႂ်ႈပဵၼ်သဵၼ်ႈတၢင်းတႃႇတေပူၼ်ႉတုၵ်ႉၶတႄႉလူး မၼ်းပဵၼ်သမထၵၼ်ၼႃႇ။ မိူဝ်ႈႁူဝ်လူႇငဝ်ႈမၼ်း ၸင်ႇတေတူၺ်းလူမ်းထူၺ်ႈၸႂ် မိူၼ်ႁဝ်းတူၺ်းၼႆႉၼင်ႇၵဝ်ႇဢႃႈ။ တူၺ်းလူမ်းထူၺ်ႈၸႂ် ၶဝ်ႈဢွၵ်ႇ ၶဝ်ႈၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ ဢုပ်ႉပိူင်ႇဢမ်ႇလႆႈၼေႃႈ ဢၼတ်ႉတ။ ႁဵတ်းၸိူင်ႉၼႆ တူၺ်းတီႈတူဝ်တၢင်းဝႃႈၵမ်းၼႆႉ။ ၵူၺ်းၵႃႈ မိူဝ်ႈပႆႇၸဵပ်းမႃးတႄႉ ၶုၵ်းၸႂ်လႆႈႁိူၼ်းယူႇဝႃႈ ၶုၵ်းၸႂ်လႆႈႁၢင်ႈႁေႃဝႃႈ ၶုၵ်းၸႂ်လႆႈၼၢင်းၸုမ်းၶဝ်ဝႃႈ ၼၢင်းၸုမ်းလူင်ၸုမ်းဢွၼ်ႇၼၼ်ႉၼႃႇ ၶုၵ်းၸႂ်လႆႈလုၵ်ႈဝႃႈ ၶုၵ်းၸႂ်လႆႈပေႃႈမႄႈဝႃႈ။ ၵမ်းၼႆႉ ပေႃးမၼ်းႁိုင်မႃးၼႆႉ ၸဵပ်းမႃးၼႃႇ ပထမယၢမ်းၼႆႉၼႃႇ ပထမယၢမ်းၼႆႉ လိူဝ်ဢူၵ်းလိူဝ်ၸႂ် ၸဵပ်းၶၢၼ်ဢူၵ်းၶၢၼ်ၸႂ်ၼႃႇဝႃႈ။ ပေႃးမၼ်းၸဵပ်းမႃးၼႆႉ လွင်ႈဝၢၼ်ႈၵဝ်မိူင်းၵဝ် ႁႆႈၵဝ်သူၼ်ၵဝ်ၼႃးၵဝ် မၼ်းႁၢႆယဝ်ႉၼႃႇ။ ဢၼ်ၼႆႉႁဝ်းၵေႃႈ တၵႃႇႁဝ်းၶဝ်မၼ်းၼၼ်ႉၵေႃႈ မိူၼ်ၼၼ်ၼႃႇ တူၺ်းလီလီဢႃႈ။ မိူဝ်ႈမၼ်းပႆႇႁၼ်ၸဵပ်းတႄႉ ၵမ်းၶုၵ်းၸႂ်လႆႈသူၼ် ၵမ်းၶုၵ်းၸႂ်လႆႈၼႃး ၵမ်းၶုၵ်းၸႂ်လႆႈႁိူၼ်း ၶုၵ်းၸႂ်လႆႈလွင်ႈၵိၼ်လွင်ႈဝႃႈၸိူဝ်းၼႆႉ။ ပေႃးမၼ်းႁၼ်ၸဵပ်းမႃးယဝ်ႉၼႆႉ ႁိူၼ်းၵေႃႈႁၢႆဢႃႈ ဢမ်ႇမီးဢႃႈ။ လုၵ်ႈၵေႃႈႁၢႆဢႃႈ ၼႃးၵေႃႈႁၢႆဢႃႈ သူၼ်ၵေႃႈႁၢႆဢႃႈ ဢီႈသင်ၵေႃႈႁၢႆမူတ်းဢႃႈ။ မၼ်းဢမ်ႇမီးဢႃႈ မၼ်းၸဵပ်းယူႇတီႈၼႆႈၵူၺ်းၼႃႇ ၶႃၸဵပ်း ဢႅဝ်ၸဵပ်းၼႆႉၵူၺ်းၼႃႇ။ ၽြႃးပဵၼ်ၸဝ်ႈၵေႃႈ မိူၼ်ႁဝ်းၼင်ႇၵဝ်ႇ မိူဝ်ႈဢမ်ႇပႆႇႁၼ်ၸဵပ်း ၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈမေးၼင်ႇၵဝ်ႇ။ ထိုင်တီႈႁၼ်ၸဵပ်းမႃးၼႆႉ လုၵ်ႈႁၢႆယဝ်ႉဢႃႈ မေးၵေႃႈႁၢႆယဝ်ႉဢႃႈ။ မၼ်းၵေႃႈယိူၼ်ႉတိၵ်းတိၵ်းၼႃႇ ၶွင်ဢထိထၢၼ်ႇႁဝ်းလူး ပေႃးဢမ်ႇၶႂ်ႈႁၵ်းၵေႃႈ ပွႆႇမၼ်းႁၵ်းၼႃႇ လုၵ်ႈ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ၊ တိုၼ်းဢဵၼ်ဢၼ်တိမ်ႇလုၵ်ႉဢဝ်လူး ၼင်ႈဢဝ်တိမ်ႇလုၵ်ႉဢဝ်ၼႃႇ ၽြႃးပဵၼ်ၸဝ်ႈႁဝ်းၼႆႉ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ မိူၼ်ၼင်ႇၵူၼ်းႁႅင်းလူင်သီႇၵေႃႉဢႃႈ၊ ၵူၼ်းႁႅင်းလူင်ႁဝ်းႁၼ်ၼၼ်ႉၼႃႇ ၵၢမ်ႇယႂ်ႇယႂ်ႇလူင်လူင်ၼၼ်ႉၼႃႇ။ ၵေႃႉၼိုင်ႈ ၵႂႃႇတိုတ်ႉ ၶႃၽၢႆႇသၢႆႉ ၵွင်ႉတိုတ်ႉ ၶႃၽၢႆႇၶႂႃဝႃႈ၊ ၵွင်ႉမၼ်းတိုတ်ႉ မိုဝ်းၽၢႆႇၶႂႃ ၵွင်ႉတိုတ်ႉ မိုဝ်းၽၢႆႇသၢႆႉဝႃႈ တိုတ်ႉဝႃႈ ၸၼ်ဝႃႈ ပေႃးပဵၼ်ၵူၼ်းထမ်ႇမတႃႇတႄႉ ပေႃးတေၶၢတ်ႇၵႂႃႇပဵၼ်လၢႆပွတ်းဢဝ် ၶွင်မၼ်းမီးႁႅင်းၼႃႇလူး။ လွင်ႈတၢင်းဝေႇတၼႃႇ တီႈၽြႃးပဵၼ်ၸဝ်ႈထူပ်းၼၼ်ႉ တၢၼ်ႇၼၼ်ႉဝႃႈ ၶၢၼ်ၸႂ်တၢၼ်ႇၼၼ်ႉဝႃႈ။ ပေႃးဝႃႈမၼ်းလႆႈလိမ်ႇမႃးယဝ်ႉၼႆ မိူၼ်ၼင်ႇႁဝ်းသၵ်ႉၶူဝ်းၼၼ်ႉဝႃႈ လိမ်ႇႁိုဝ်ၼမ်ႉပေႃးယတ်းယတ်းၼၼ်ႉၼႃႇ ဢၼ်မၼ်းလိမ်ႇပၼ်ၼၼ်ႉ ၵမ်းၼႆႉႁႃႉ မိူၼ်ၼင်ႇ ၵူၼ်းႁႅင်းလူင်ၼႆႉ ဝႄႇၵႂႃႇၼႆႉ မတ်ႉၶႃမတ်ႉမိုဝ်း တိုတ်ႉၶႃတိုတ်ႉတိၼ်ၼႆလႄႈ တိုင်ႇတိုတ်ႉတိုင်ႇၸၼ်ၼႆလႄႈ ဢဝ်ၵႂႃႇထုပ်ႉ ဝၢတ်ႇတိူဝ်ႉသႂ်ႇႁိၼ် ဝၢတ်ႇတိူဝ်ႉသႂ်ႇမႆႉ ပေႃးပဵၼ်လိူတ်ႈလႅင်ဝႆႉ ပဵၼ်ႁွႆးမႆႈဝႆႉ ပေႃးလွၵ်ႇ တိုၵ်ႉလွၵ်ႇမႂ်ႇမႂ်ႇၼၼ်ႉၼႃႇ။ ယဝ်ႉၵေႃႈ မိူၼ်ဢဝ်ၵိူဝ်ၼႆႉ ၵႂႃႇထုပ်ႉသႂ်ႇတီႈဢၼ်မၼ်း မိူၼ်ႁဝ်းပလၢတ်ႈလူမ်ႉမၼ်းလွၵ်ႇၼၼ်ႉၼႃႇ။ မၢင်ပွၵ်ႈ ဢၼ်ႁဝ်းမေႃၶီႇသဵင်ႈၵႄႇ ၶီႇလူတ်ႉၶိူင်ႈၼၼ်ႉ ပေႃးႁဝ်းၶီႇ ဢဝ်ၶႃၵႂႃႇတတ်းဢီႇၸေႃးၼၼ်ႉၼႃႇ ဢၼ်ၼၼ်ႉမၼ်းသႅပ်ႇၵိူဝ်ၼၼ်ႉ။ မိူၼ်ၼၼ်ဝႃႈ တင်းသႅပ်ႇတင်းမႆႈမၼ်းၼၼ်ႉ သမ်ႉဢဝ်ၵိူဝ်သႂ်ႇဝႃႈ ဢဝ်ၵိူဝ်သႂ်ႇ သမ်ႉဢဝ်ၵိူဝ်သႂ်ႇ ဢမ်ႇၵႃး မၼ်းၵႂႃႇႁၢင်ႈၾႆးဝႃႈ ဝေႇတၼႃႇ ဢၼ်မၼ်းၸဝ်ႈလႆႈထူပ်းၼၼ်ႉ ႁဵတ်းၸိူင်ႉၼၼ်ဝႃႈ တင်းၶၢၼ်ၸႂ်ၼႆႉ မၼ်းမႃးၸိူဝ်ႉပဵၼ်ၸိူဝ်ႉၵေႃႈ မၼ်းဢမ်ႇၸႂ်ႈၵဝ်ၼၼ်ႉၼႃႇ မၼ်းပဵၼ်ဢၼတ်ႉတၼၼ်ႉၼႃႇ မၼ်းဢမ်ႇၸႂ်ႈတူဝ်ႁဝ်းၼၼ်ႉၼႃႇ သတိၸုၼေႃႈလူး ဢမ်ႇၸႂ်ႈတူဝ်ႁဝ်း ပွင်ႇဢၼတ်ႉတၼၼ်ႉၼႃႇ။ ပေႃးႁဵတ်းၸိူင်ႉၼႆၵေႃႈ မိူၼ်ၼင်ႇၾႆးၽႃႉသွတ်ႉဝႃႈ ၽလိုဝ်းၼႆၵေႃႈ တႅၵ်ႇၵႂႃႇမူတ်းမူတ်းဝႃႈ ၼႂ်းပထမယၢမ်းၼၼ်ႉ ပိူၼ်ႈႁွင်ႉဝႃႈ တီႈပူႇဢႃႇၼၼ်ႉၼႃႇ တီႈပူႇတီႈဢႃႇၼၼ်ႉၼႃႇ ပူႇၵေႃႈၶိုဝ်းဝႃႈ ၼႂ်းဢတိတ်ႉၵႃႇလပူၼ်ႉမႃးၼႆႉ ႁၼ်ၶိုၼ်းမူတ်းမူတ်းဝႃႈ တူဝ်ၸဝ်ႈၵဝ်ႇ ယၢမ်ႈပဵၼ်သင်မႃး လုၵ်ႉတီႈလႂ်မႃး ပဵၼ်သင်မႃး ႁၼ်တူဝ်ၸဝ်ႈၵဝ်ႇၵူၺ်း ဢမ်ႇၸႂ်ႈ တူဝ်ပိူၼ်ႈၵေႃႈႁၼ်ဝႃႈ ၵူၼ်းၵေႃႉၼႆႉ သတ်းတူဝ်ၼႆႉ ၽီၵေႃႉၼႆႉ သၢင်ၵေႃႉၼႆႉ မိူဝ်ႈတႄႇငဝ်ႈမၼ်းၼႆႉ လုၵ်ႉတီႈလႂ်မႃး ပဵၼ်သင်မႃး ႁဵတ်းၵုသူဝ်ႇသင်လႂ်လႂ်မႃး ပဵၼ်ၽီပဵၼ်သၢင် ႁဵတ်းဢၵုသူဝ်ႇသင်လႂ် ၵႂႃႇတူၵ်းဢပႄႇသီႇၽုမိ ၵွပ်ႈပိူဝ်ႈႁဵတ်းသင် ႁဵတ်းဢၵျွင်းသင်ဝႆႉၼႆႉ ႁၼ်မူတ်းဝႃႈ တူဝ်ၸဝ်ႈၵဝ်ႇၵေႃႈႁၼ်ၶိုၼ်းဝႃႈ ၼႂ်းပထမယၢမ်းၼၼ်ႉ ႁဝ်းဝႃႈၼႂ်းၶၢဝ်းတၢင်း 6 မူင်း ပထမယၢမ်းၵေႃႈ ႁဝ်းဝႃႈ 6 မူင်းတေႃႇထိုင် 10 မူင်းၼၼ်ႉၼႃႇ 4 ၸူဝ်ႈမူင်းၼေႃႈ။ ဢၼ်ၼၼ်ႉႁၼ်ၶိုၼ်းဝႃႈ ၸမ် 4 ၸူဝ်ႈမူင်းမႃးၵေႃႈႁၼ်ဢဝ်ဝႃႈ။ ၵေႃႈလႆႈသမ်ႉၶိုၼ်းသိုပ်ႇႁဵတ်းၵၢၼ်တြႃးၵႂႃႇထႅင်ႈ ၼႂ်းၶၢဝ်းတၢင်း တုတိယယၢမ်းၼၼ်ႉၼႃႇ တုတိယယၢမ်း မွၵ်ႈၼႃႇရီႇ 11 12 1 2 11 တေႃႇထိုင် 2 မူင်းၼၼ်ႉၼႃႇ တီႈဝႃႈ တီႈၽြႃးၸၵ်ႉၶုၺၢၼ်ႇဝႃႈ မီးတႃတိပ်ႉဝႃႈ ႁၼ်ထိုင်မိူင်းၽီမိူင်းသၢင် ပေႃးၶႂ်ႈတူၺ်း ႁၼ်မူတ်းမူတ်းဝႃႈ ပေႃးၶႂ်ႈယၢၵ်ႈတူၺ်းၵေႃႉလႂ်ၼႆၵေႃႈ မၼ်းယူႇတီႈလႂ် သဝ်းတီႈလႂ်ဝႆႉ မၼ်းၵေႃႈယူႇမိူင်းၽီမိူင်းသၢင်ၼႆႉ ယူႇၼႂ်းမိူင်းၶူင်းၵၢင်ၼႆႉ သႅင်မီးတီႈလႂ် ၵႅဝ်ႈမီးတီႈလႂ် ႁၼ်မူတ်းဝႃႈ။ သေတီႈဝႃႈပဵၼ် တီႈၽြႃးၸၵ်ႉၶုၺၢၼ်ႇ ပဵၼ်တႃတိပ်ႉဝႃႈၼႃႇ ဢၼ်ႁၼ်ၼႆႉမီးဢႃႈ ပဵၼ်တႃၽီယင်းမီးၸိူဝ်းႁၼ်မူတ်းဢႃႈၼႃႇ။ လိူဝ်သေၼၼ်ႉ သတ်းတူဝ်ၼႆႉ ပေႃးမၼ်းတၢႆ မၼ်းၵေႃႈၵိူတ်ႇပဵၼ်သင်ၵေႃႈ ႁူႉႁၼ်မူတ်းၼၼ်ႉၼႃႇ။ ပုတိၼႆႉၼႃႇ ဢႃႈၼႆႉ ၵေႃႈၼႆ ပေႃးဝႃႈ တတိယယၢမ်းမႃးၼႆႉ ၼႂ်းၶၢဝ်းတၢင်း 3 ၼႃႇရီႇ ၼႆႉ ႁဝ်းဝႃႈ ၸႃႉဢဝ် 2 မူင်း တေႃႇထိုင် 6 မူင်းၼၼ်ႉၼႃႇ ဢသဝၵ်ႉၶယၢၼ်ႇၼႆႉၼႃႇ ၵိလေႇသႃႇ 500 ပၢၵ်ႇၼႆႉ ၵွႆပႅတ်ႈမိူဝ်ႈၼၼ်ႉဝႃႈ။ ပေႃးၵွႆပႅတ်ႈမိူဝ်ႈၼၼ်ႉယဝ်ႉၼႆ ၵႅၼ်ႇၸဝ်ႈၸင်ႇလႆႈဢိုၼ်ႇ ၼႂ်းၸႂ်ဝႃႈ ဢဝိၸ်ႉၸႃႇပတ်ႉၸယႃႇသင်ႇၶႃႇရႃႇ ဢၼ်ၼႆႉ ဢမ်ႇလၢတ်ႈၼႄၽႂ်ႁူႉၽႂ်ယိၼ်း။ ဢဝိၸ်ႉၸႃႇၵေႃႈ ပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ ပတ်ႉၸယႃႇပၼ်ႇတူင်ႇၶိုၼ်ႈၶိုၼ်ႈ လႅၵ်ႈလၢႆႈၶၢႆႉၵႂႃႇ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ သင်ႇၶႃႇရ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉၼႆႉ ၵွပ်ႈပိူဝ်ႈႁႃမႃးၼႂ်းၶၢဝ်းတၢင်းသင်ႇသႃႇရႃႇၼႆႉ ၽြႃးပဵၼ်ၸဝ်ႈသၢင်ႈပႃႇရမီႇမႃးၼႆႉ သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇ ဢွၼ်တၢင်းၼၼ်ႉၼႆႉ သမ်ႉတေၵိူတ်ႇတၢႆမႃးၵႃႈႁိုဝ် ဢမ်ႇႁူႉ။ ဢေႃႈ ၵွပ်ႈပိူဝ်ႈဝႃႈ ဢႃႈတူဝ်လဵဝ်ၵူၺ်းၼႆႉ ၵွပ်ႈပိူဝ်ႈဢတ်ႉတ ဢဝိၸ်ႉၸႃႇတူဝ်လဵဝ်ၼႆႉၵူၺ်း တီႈဢွၼ်ႁႂ်ႈလႆႈၵိူတ်ႇထဝ်ႈပဵၼ်တၢႆၼႆႉ မၼ်းၸဝ်ႈၸင်ႇလႆႈႁၼ်မႃးၼၼ်ႉၼႃႇ။ ၽြႃးပဵၼ်ၸဝ်ႈႁဝ်းၼႆႉ ၵပ်းၵၢႆႇလူၺ်ႈလွင်ႈ တႃႇတေႁၼ်တြႃး တႃႇတေႁူႉႁၼ်သၽေႃးဢၼတ်ႉတ ဢၼ်တီႈမၼ်းဢမ်ႇၸႂ်ႈၶွင်ၵဝ် ဢမ်ႇပဵၼ်ၶွင်ၵဝ် ဢမ်ႇမီးၶွင်ၵဝ် ဢၼ်ဝႃႈၼၼ်ႉ ၵေႃႈၸႂ်ႉၶၢဝ်းယၢမ်းပေႃးတၢၼ်ႇၼၼ်ႉ။ ၵွပ်ႈပိူဝ်ႈဢမ်ႇမီးသြႃႇသုမႃးၵေႃႉလႂ်သင်ႇသွၼ်ပၼ်ၼႃႇ တူဝ်ၸဝ်ႈၵဝ်ႇလႆႈသွၵ်ႈႁႃဢဝ်။ ၽြႃးပဵၼ်ၸဝ်ႈၼႆႉ မျၢတ်ႈလွၼ်ႉတွၼ်းၵႄႈ ဢမ်ႇမီးၶူးသြႃႇသုမႃးႁင်။ ၸဝ်ႈၵႅၼ်ႇၸဝ်ႈႁႃလႆႈမႃးႁင်းၵူၺ်းၵူၺ်းၼႆႉ ၸင်ႇလႆႈႁွင်ႉဝႃႈ သပ်ႉပၺုတၺၢၼ်ႇၼႃႇ။ မိူၼ်ႁဝ်းႁႃးၼႆႉ တေလႆႈမီးသြႃႇသုမႃးၼႃႇ၊ ပေႃးဢမ်ႇမီးၼႆႉ ဢမ်ႇလႆႈ၊ ႁႃႁင်းၵူၺ်းဢမ်ႇလႆႈ။ ၵေႃႈဢမ်ႇမီးၵူၼ်းၸီႉ ၵူၼ်းသင်ႇ ၵူၼ်းသွၼ် ငၢႆႈယူႇ ငၢႆႈတႄႉတႄႉ ငၢႆႈယူႇ။ ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၼႆႉ ၶွင်မီးသြႃႇသုမႃးလူး သမ်ႉဢမ်ႇၸႂ်ႈဝႃႈ တူဝ်ၸဝ်ႈၵဝ်ႇၼႆႉ ၶႂ်ႈပူၼ်ႉႁင်းၵူၺ်းလူး ၶႂ်ႈဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပူၼ်ႉၸွမ်းၼႃႇ။ ၵေႃႈလႆႈဝႃႈယၢပ်ႇ ဢၼ်ႁဝ်းလႆႈငၢႆႈ ႁဝ်းတေဢဝ်တူဝ်ႁဝ်းပူၼ်ႉ ႁဝ်းတေမီးလွင်ႈတၢင်းၶတ်းၸႂ်ဢႃႈ။ ၼႆႉႁဝ်းဝႃႈလွင်ႈတၢင်း ၽြႃးပဵၼ်ၸဝ်ႈႁဝ်း ၵွပ်ႈပိူဝ်ႈၵူဝ်လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ ၼင်ႇႁိုဝ် ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇၵေႃႈမီးၼႆၼႃႇ မီးလွင်ႈတၢင်းဝူၼ်ႉဝႆႉၸိူင်ႉၼႆဝႃႈ ပေႃးမီးထဝ်ႈ ဢၼ်ဢမ်ႇထဝ်ႈၵေႃႈမီးဝႃႈ ပေႃးမီးၸဵပ်း ဢၼ်ၸဵပ်းၵေႃႈမီး ပေႃးမီးတၢႆ ဢၼ်တၢႆၵေႃႈမီးဝႃႈ ၵဝ်တေၵႂႃႇႁႃတြႃး တီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ ထိုင်တီႈႁူႉမႃးဝႃႈ တြႃးတီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင်လႃႇ ပဵၼ်ဢၼတ်ႉတ။ ဢၼ်တီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ ပဵၼ်သင်လႃႇ ပဵၼ်ဢတ်ႉတ။ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၵဝ်ပဵၼ် ပဵၼ်ၵဝ် ၵဝ်မီး မီးၵဝ်ၼႆႉ ၵဝ်ပဵၼ်ပေႃႈၸဝ်ႈႁိူၼ်း ၵဝ်ပဵၼ်မႄႈၸဝ်ႈႁိူၼ်းၼႆႉ ၵဝ်ပဵၼ်ၵူၼ်းၸၢႆး ၵဝ်ပဵၼ်ၵူၼ်းယိင်းၼႆႉ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း ၵဝ်ပဵၼ်ပူႇၵႄႇ ၵဝ်ပဵၼ်ဥၵ်ႉၵထ ၵဝ်ပဵၼ်ၶုၼ်လုၵ်ႈၵမ်ႇၽႃႇ ၵဝ်ပဵၼ်ၶုၼ်လိူၼ်ၶုၼ်လၢဝ် ပဵၼ်ၵဝ်ႁဵတ်းၵဝ်တႄႇၵဝ်သၢင်ႈဝႆႉ ဝၢၼ်ႈၼႆႉ ႁိူၼ်းၼႆႉ ႁႆႈၼႆႉ သူၼ်ၼႆႉ မိူင်းၼႆႉ လုၵ်ႈၵမ်ႇၽႃႇႁူၺ်ႈၼႆႉ ထိုင်လိူၼ်ထိုင်လၢဝ်ပုၼ်ႉၼႃႇ ထိုင်မိူင်းၽီမိူင်းသၢင်ပုၼ်ႉၼႃႇ ဢၼ်ဝႃႈၵဝ်ႁဵတ်းၵဝ်တႄႇၵဝ်သၢင်ႈၼၼ်ႉ ၽီၵေႃႈဝႃႈမၼ်းသၢင်ႈဢႃႈ ၽီၶဝ်သၢင်ႈ ၶဝ်ၵေႃႈဝႃႈၶဝ်တႄႇဢႃႈ တီႈတႄႉမၼ်းဢမ်ႇၸႂ်ႈၼႃႇ ၵူၼ်းၵေႃႈၶဝ်ဝႃႈၶဝ်တႄႇဢႃႈ ၵဝ်မီး ၵဝ်မီးပီႈမီးၼွင်ႉ ၵဝ်မီးၸိူဝ်ႉမီးၶိူဝ်း ၵဝ်မီးဝၢၼ်ႈမီးမိူင်း ၵဝ်မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း ၵဝ်မီးလုၵ်ႈၼွင်ႉတပႄးၼမ် ၵဝ်မီးပိၺ်ႇၺႃႇတၢင်းႁူႉ ၵဝ်မီးဝၢၼ်ႈမီးမိူင်းၼႆႉ ၵဝ်မီးလုၵ်ႈၵမ်ႇၽႃႇ ၵဝ်မီးလိူၼ်မီးလၢဝ် ၵဝ်မီးမိူင်းၽီမိူင်းသၢင်ပုၼ်ႉၼႃႇ။ ၵမ်းၼႆႉ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် မီးၶၼ်ႇထႃႇၶွင်ၵဝ် ဢၼ်ၼႆႉဝႃႈ ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ဢတ်ႉတဝႃႈ။ ၸွင်ႇဢၼ်ႁဝ်းမႃးႁဵတ်းၵၢၼ်ဢၼတ်ႉတၼႆႉ ဢၼ်လႂ်ၶုၵ်းၸႂ်လႆႈမႃးၼႆႉၵေႃႈ ႁဝ်းယႃႇပေဢဝ်ၶုၵ်းၸႂ်လႆႈမႃးသႂ်ႇၼႂ်းဢူၵ်းၼႂ်းၸႂ်ႁဝ်း၊ ယႃႇပေမၼ်းမႃးၼီႈၸၢၵ်ႈႁဝ်း။ မၼ်းဝူၼ်ႉလွင်ႈႁိူၼ်းၵေႃႈဢမ်ႇမီးႁိူၼ်း၊ ဝူၼ်ႉလွင်ႈဝူဝ်းၵႂၢႆးၵေႃႈဢမ်ႇမီးဝူဝ်းၵႂၢႆး၊ ဝူၼ်ႉလွင်ႈလုၵ်ႈဢမ်ႇမီးလုၵ်ႈ၊ ဝူၼ်ႉလွင်ႈၶူဝ်းၶွင်ၵေႃႈဢမ်ႇမီးၶူဝ်းၶွင်၊ ဝူၼ်ႉလွင်ႈၼႃးဢမ်ႇမီးၼႃး၊ ဝူၼ်ႉလွင်ႈသူၼ်ဢမ်ႇမီးသူၼ်၊ ဝူၼ်ႉလွင်ႈၽူဝ်ဢမ်ႇမီးၽူဝ်၊ ဝူၼ်ႉလွင်ႈမေးဢမ်ႇမီးမေး။ ဢၼတ်ႉတဝႃႈၼႆႉ ပွင်ႇဝႃႈၸိူင်ႉၼၼ်ၼႃႇ။ ဢၼ်ႁဝ်းၵႂႃႇဝူၼ်ႉလွင်ႈပိူၼ်ႈၼႆႉ တိုၵ်ႉပဵၼ်ဢတ်ႉတယူႇဢႃႈ၊ တိုၵ်ႉမီးပိူၼ်ႈယူႇ၊ တိုၵ်ႉမီးႁဝ်းၼႃႇ၊ တိုၵ်ႉမီးၶဝ် တိုၵ်ႉမီးၵဝ်ၼႃႇ။ ဢၼတ်ႉတၼႆႉ ဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၶဝ် ဢမ်ႇမီးၵဝ်ဢႃႈ။ ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတယဝ်ႉၼႆၵေႃႈ မၼ်းပဵၼ်တြႃး တီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆဢႃႈ။ ပေႃးႁဝ်းထူပ်းၺႃးလႆႈယဝ်ႉၼႆၵေႃႈ ႁဝ်းလႆႈယႃႈယႃဢမ်ႇတၢႆ၊ ႁဝ်းလႆႈသႅင်လီ၊ ပိူၼ်ႈၸၢင်ႈယႃႉ ၸၢင်ႈၸူၼ် ၸၢင်ႈႁိမ်ႁဝ်း။ သႅင်ၼႂ်းမိူင်းၵူၼ်းလႄႈသင် မိူင်းၼၵႃးလႄႈသင် မိူင်းၽီမိူင်းသၢင်လႄႈသင် ပိူၼ်ႈယင်းၸၢင်ႈလၵ်ႉ ၸၢင်ႈၸူၼ် ၸၢင်ႈႁိမ်ၵၼ်ၼႃႇ။ ၵူၺ်းၵႃႈ သႅင်ၼႂ်းၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ဢမ်ႇမီးၽႂ်တေႁိမ်လႆႈ။ မၼ်းယူႇၼႂ်းဢူၵ်းၼႂ်းၸႂ်ႁဝ်းဢႃႈ၊ ၽႂ်ၵေႃႈဢမ်ႇၸၢင်ႈဢဝ်မိူဝ်းလႆႈ။ ပေႃးပဵၼ်သႅင်ၵေႃႈ ပဵၼ်သႅင်ဢၼ်လီ၊ ပေႃးပဵၼ်ယႃႈယႃၵေႃႈ ယႃႈယႃဢမ်ႇတၢႆ၊ ပေႃးလႆႈၵိၼ်ယဝ်ႉၼႆၵေႃႈ ဢမ်ႇတၢႆဢႃႈ။ ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတဝႃႈၼၼ်ႉ ဢၼတ်ႉတၼႆႉဢမ်ႇတၢႆ၊ ဢတ်ႉတၼႆႉတၢႆ ၼၼ်ႉၼႃႇ။ ဢၼ်ဢွၼ်ႁဝ်းၵိူတ်ႇထဝ်ႈပဵၼ်တၢႆၵေႃႈ ပိူဝ်ႈဢတ်ႉတ။ ၸင်ႇဝႃႈ ႁဝ်းမႃးႁဵတ်းၵၢၼ်တြႃးၼၼ်ႉ ဢၼ်လႂ်သဵၼ်ႈ ဢၼ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ဝူၼ်ႉတင်ႈတႄႇၸိၵ်းႁူဝ်တေႃႇပၢႆတိၼ် မၼ်းဢမ်ႇၸႂ်ႈၶွင်ႁဝ်း ဢီႈၸိူဝ်ႉဢီႈလွင်ႈၼႃႇ။ ပေႃးမၼ်းၸႂ်ႈၶွင်ႁဝ်းတႄႉ ႁဝ်းလူဝ်ႇသင်ႇမၼ်းလႆႈဢေႃႈ။ ယႃႇပေမၼ်းထဝ်ႈ ယႃႇပေမၼ်းပဵၼ် ယႃႇပေမၼ်းတၢႆဢေႃႈ။ မၼ်းသမ်ႉထဝ်ႈ သမ်ႉပဵၼ် သမ်ႉတၢႆဢေႃႈၼႃႇ။ ဢမ်ႇလိူဝ်သေ ၽြႃးပဵၼ်ၸဝ်ႈႁဝ်း ႁဵတ်းမႃးပေႃးၸဵဝ်းဢေႃႈၼႃႇ။ ၵေႃႈယင်းၵိူတ်ႇထဝ်ႈပဵၼ်တၢႆဢေႃႈၼႃႇ။ ၸင်ႇတေႁႃႁၼ်မႃးလႄႈ မႃးမွၵ်ႇၼႄသဵၼ်ႈတၢင်းႁဝ်းၼၼ်ႉၼႃႇ။ ပေႃးႁဝ်းဢမ်ႇထွမ်ႇၵႂၢမ်းၽြႃး ႁဝ်းၸၢင်ႈၵႂႃႇထွမ်ႇၵႂၢမ်းၽႂ်။ ပေႃးႁဝ်းထွမ်ႇၵႂၢမ်းၽြႃးၵေႃႈ ႁဝ်းတေလႆႈမိူဝ်းၸွမ်းၸဝ်ႈၽြႃးၼၼ်ႉၼႃႇ။ ပေႃးႁဝ်းလိူဝ်ၵႂၢမ်းၵေႃႈ ႁဝ်းၵေႃႈတေဢမ်ႇလႆႈမိူဝ်းၼႃႇ။ လႆႈ ပေႃးပဵၼ်ၵူၼ်းတႄႉလီဢႃႈ ၵူဝ်မၼ်းပဵၼ်ဢႃႈ ၵမ်းပဵၼ်မူၵ်ႉပူၵ်ႇမူင်ႈမႅင်း ယူႇၸွမ်းႁႆႈၸွမ်းသူၼ်ၸွမ်း ပဵၼ်ၸွၵ်းႁိူၼ်းယူႇၸွမ်းႁိူၼ်း ပဵၼ် တူၵ်းၵႄႉယူႇၸွမ်းႁိူၼ်းၼႆႉ ၸႂ်တိတ်းၼႃးၵေႃႈ ပဵၼ်ပႃပဵၼ်ႁွႆယူႇၸွမ်းၼႃးၼႆႉ ၸႂ်တိတ်းၼမ်ႉၵေႃႈ ပဵၼ်ပႃယူႇၸွမ်းၼမ်ႉၼႆႉ ၸိူင်ႉၼႆ။ ၸႂ်တိတ်းဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း မႃးပဵၼ်ငူးၼႆႉ ၸႂ်တိတ်းႁိူၼ်း ၸႂ်တိတ်းလုၵ်ႈတိတ်းလၢၼ် မႃးပဵၼ်မႃပဵၼ်မႅဝ်းၼႆႉ ၵၼ်ၼႃႇ။ မၼ်းပဵၼ်လႆႈၼႃႇ ၵူၼ်းၼႆႉပဵၼ်ယၢပ်ႇၼႃႇၼေႃႈ ၵူဝ်မၼ်းပဵၼ်ၸိူင်ႉၼၼ်ၼႃႇ။ ၸင်ႇဝႃႈ ႁႂ်ႈႁဝ်းၽိုၵ်းဝႆႉၼႃႇ ၼႂ်းၸူဝ်ႈႁဝ်းႁဵတ်းၵၢၼ်တြႃးၼႆႉ ႁတ်းၽိုၵ်းဝႆႉဢွၼ်တၢင်း ၶႅၼ်းလိူဝ်ဝႆႉၽိုၵ်း ၽိုၵ်းဝႆႉလီသေ ဝႆႉၽိုၵ်းၼၼ်ႉၼႃႇ။ ဢၼတ်ႉတၼႆႉ ႁဝ်းပွင်ႇၸႅင်ႈလႅင်းၸႂ်ၼႆႉ ဢမ်ႇၸႂ်ႈဝႃႈ ဢၼတ်ႉတ လွၵ်းလွၵ်းလၢႆလၢႆၼႆႉ။ ဢၼ်လႂ်ပဵၼ်ဢၼတ်ႉတ ဢၼတ်ႉတသမ်ႉပဵၼ်သင်ၼႆ ႁဝ်းဢမ်ႇႁူႉၼႆၵေႃႈ ၵုမ်ႇၵႃႈဢၼတ်ႉတၼႆႉတိၵ်းၼႆၵေႃႈ ၵေႃႈသမ်ႉမီးဢထိပ်ႉပႄႇၼင်ႇၵဝ်ႇ။ ပေႃးႁဝ်းပွင်ႇၸႅင်ႈလႅင်းၸႂ် ဢၼတ်ႉတဢၼ်ဝႃႈၼၼ်ႉ မၼ်းတိုၼ်းမီးလူး ၸႂ်ႁဝ်းၼႆႉ။ ပေႃးၸႂ်ဢမ်ႇပိဝ်ၵေႃႈ မၼ်း ပေႃးဢမ်ႇၸဵပ်းၵေႃႈၸႂ်ပိဝ် ပေႃးဢမ်ႇၸႂ်ပိဝ်ၵေႃႈၸဵပ်း မီးသွင်ဢၼ်ၼႆႉၵူၺ်းၼႃႇ။ ၼိူဝ်သေသွင်ဢၼ်ၼႆႉ မီးဢၼ်လႂ်လႃႇ။ ၵမ်းပေႃးယဝ်ႉ မႃးတီႈတူဝ်ႁဝ်းဢေႃႈ ႁဝ်းၵေႃႈလူဝ်ႇၸုၼ်ႉဝႃႈ မၼ်းဢမ်ႇၸႂ်ႈတူဝ်ႁဝ်း၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ႁဝ်း၊ မႃးတီႈၸဵပ်း သုတ်းတီႈၸဵပ်းၵေႃႈ ဢမ်ႇၸႂ်ႈႁဝ်းၼင်ႇၵဝ်ႇ။ ပေႃးၵႂႃႇဝူၼ်ႉလွင်ႈပိူၼ်ႈၼႆၵေႃႈ မၼ်းပဵၼ်ဢတ်ႉတၼွၵ်ႈၵဝ်ႇဢၼ်ၼၼ်ႉ။ ပိူၼ်ႈၵေႃႈဢမ်ႇမီး ႁဝ်းၵေႃႈဢမ်ႇမီး ၶဝ်ၵေႃႈဢမ်ႇမီး ၵဝ်ၵေႃႈဢမ်ႇမီး ပဵၼ်ဢၼတ်ႉတၼႆ။ ဢၼ်ႁဝ်းဝူၼ်ႉယူႇၼၼ်ႉ ပေႃးဢမ်ႇပဵၼ်လွင်ႈပိူၼ်ႈၵေႃႈ လွင်ႈႁဝ်းဢႃႈ။ ဢၼ်ႁဝ်းဝူၼ်ႉယူႇၼၼ်ႉ ပေႃးဢမ်ႇပဵၼ်လွင်ႈၶဝ်ၵေႃႈ လွင်ႈၵဝ်ဢႃႈ။ ယႃႇပေမၼ်းမီးပိူၼ်ႈ ယႃႇပေမၼ်းမီးႁဝ်း ယႃႇပေမၼ်းမီးၵဝ် ယႃႇပေမၼ်းမီးၶဝ်။ ဢၼတ်ႉတၼႆႉ ပွင်ႇဝႃႈၸိူင်ႉၼၼ်ၼႃႇ။ ပေႃးႁဝ်းဝူၼ်ႉၸိူင်ႉၼႆတိၵ်းတိၵ်းယဝ်ႉၼႆ ဢမ်ႇႁိုင်ဢမ်ႇၼၢၼ်းမႃးၼႆၵေႃႈ ဢတ်ႉတၼႆႉ မၼ်းတေတူၵ်းၵႂႃႇ။ ဢတ်ႉတၼႆႉ ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆဢႃႈ။ ဢတ်ႉတၼႆႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတီႈႁဵတ်းႁႂ်ႈႁဝ်းတုၵ်ႉၶၼၼ်ႉၼႃႇ။ ဢတ်ႉတၼႆႉ မၼ်းပဵၼ်ဢၵျွင်းတုၵ်ႉၶ ပဵၼ်တူဝ်သမုတယသဵတ်ႈၸႃႇ။ ဢၼ်ၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶသဵတ်ႈၸႃႇ ပဵၼ်ၽွၼ်းဢၵျူဝ်းတုၵ်ႉၶ။ ဢၼတ်ႉတၼႆႉသမ်ႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉ ႁဵတ်ႇဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးဢတ်ႉတတူၵ်းပုတ်းၶၢတ်ႇၵႂႃႇၼႆၵေႃႈ ၶဝ်ႈၵႂႃႇတီႈပဵၼ် ၼိရေႃးထသဵတ်ႈၸႃႇ ႁွင်ႉဝႃႈ ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိပ်ႉပၢၼ်ႇ။ ၼိပ်ႉပၢၼ်ႇပဵၼ်ႁိုဝ် ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၵေႃႈ ဢမ်ႇတုၵ်ႉၶၼႃႇ။ ၵေႃႈၸၢမ်းတူၺ်း ပေႃးႁဝ်းဝူၼ်ႉလွင်ႈႁဝ်းလႄႈ ဝူၼ်ႉလွင်ႈၽြႃးပဵၼ်ၸဝ်ႈၼႆႉ မၼ်းပိူင်ႈၵၼ်ၽႃႉလႄႈလိၼ်ၼႃႇ။ ပေႃးမၼ်းမီးတႄႉ မိူင်းၼိပ်ႉပၢၼ်ႇဝႃႈၼၼ်ႉ ၽြႃးပဵၼ်ၸဝ်ႈၵေႃႈဢမ်ႇငိူဝ်ႈဢႃႈ ၶၢမ်ႇတုၵ်ႉၶဢီႈသင်လႃႇ။ ယၢမ်ႈတုၵ်ႉၶဢီႈပွၵ်ႈလူး လႆႈၼွၼ်းယူႇလီဢႃႈ။ ယူႇယူႇသမ်ႉၶၢမ်ႇတုၵ်ႉၶလႄႈ သမ်ႉၼုင်ႈၽႃႈၽိုၼ်လဵဝ် ၽူၼ်မႃးၵေႃႈၽိုၼ်ၼၼ်ႉၼႃႇ လႅတ်ႇမႃးၵေႃႈၽိုၼ်ၼၼ်ႉၼႃႇ ၶႅပ်းတိၼ်ၵေႃႈဢမ်ႇသႂ်ႇၼႆၼေႃႈ။ ႁႃတၢင်းတုၵ်ႉၶၼႆႉ ယွမ်းလပ်းယွမ်းၼွၼ်းဝႃႈ ႁၢဝ်တင်းဝၼ်းတင်းၶိုၼ်းဝႃႈ ၽြႃးပဵၼ်ၸဝ်ႈၼႆႉ ၶႂ်ႈပူၼ်ႉတၢင်းတုၵ်ႉၶၼႆႉ ယၢမ်ႈတုၵ်ႉၶဢိတ်းၼႃႇ။ ဢၢပ်ႇၼမ်ႉၵေႃႈ ပိူၼ်ႈဢၢပ်ႇပၼ်ၼေႃႈ ဢမ်ႇၸႂ်ႈဢၢပ်ႇႁင်းၵူၺ်းၼႆႉ ပိူၼ်ႈထူဝ်းပိူၼ်ႈသီပၼ်ၼေႃႈ။ ၵိၼ်ၵေႃႈလႆႈၵိၼ်ဢၼ်ၶႅမ်ႉ ယူႇၵေႃႈလႆႈယူႇဢၼ်ၶႅမ်ႉ ဢႃႇယုၵေႃႈတဵမ်ထူၼ်ႈၼႃႇ။ ဢၼ်လႂ်သဵင်လီသဵင်ငၢမ်း မိူၼ်ပိူၼ်ႈ ဢၼ်ႁဝ်းထွမ်ႇမိူဝ်ႈလဵဝ်ၼၼ်ႉၼႃႇ သဵင် ၵႂၢမ်းတႆးပၢၼ်ၵဝ်ႇ ၵႂၢမ်းတႆးပၢၼ်မႂ်ႇ ၵႂၢမ်းမၢၼ်ႈ ၵႂၢမ်းထႆးၸိူဝ်းၼႆႉ မၼ်းၵေႃႈ မၼ်းသဵင်လီလူး။ ၼႆႉ မၼ်းၵေႃႈလႆႈထွမ်ႇဢဝ်ၼႃႇ။ ၵမ်းပိူၼ်ႈႁွင်ႉၽဵင်းႁွင်ႉၵႂၢမ်းပၼ်ၼင်ႇၵဝ်ႇ ၼၢင်းၸုမ်းၶဝ်ၵေႃႈ လဵတ်းတိင်ႇ ႁွင်ႉၽဵင်းႁွင်ႉၵႂၢမ်း ၵႃႈၵႃႈၽွၼ်ႉၽွၼ်ႉ ၼုင်ႈၶူဝ်းႁၢင်ႈလီ ႁၢင်ႈလဝ်းႁၢင်ႈငၢမ်း ပဵၼ်ၼမ်ႉမုၵ်ႈၼမ်ႉႁွမ် မီးလွင်ႈတၢင်းတီႈႁဵတ်းႁႂ်ႈႁၢင်ႈၸႃႉႁၢင်ႈဝူၺ်ႇၼႆႉ တိုၼ်းႁဵတ်းႁၢင်ႈလီဝႆႉသေႇသေႇ။ ၼႆႉ မိူၼ်ၼင်ႇ ၼၢင်းယသေႃးထရႃႇၼႆႉ ၶဝ်ဝႃႈၼႆႉ ပေႃးၵၢင်ၶိုၼ်းမႃးၼႆႉ မၼ်းလူဝ်ႇတႆႈၾႆးၵေႃႈ ငဝ်းပေႃးလႅင်းၼႃႇ မၼ်းပဵၼ် 4-5 ဝႃးၼႆႉၼႃႇ။ တၢင်းႁၢင်ႈလီၼၼ်ႉ ႁၢင်ႈလီပေႃးတၢၼ်ႇၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇငိူဝ်ႈလႄႈ ဢွၵ်ႇၵႂႃႇၵႂႃႇ ပေႃးမၼ်းမီးတႄႉတြႃးၼၼ်ႉ။ ၵွပ်ႈပိူဝ်ႈမၼ်းမီးတႄႉလႄႈ ၸင်ႇတေဢွၵ်ႇၵႂႃႇ။ ထိုင်တီႈလႂ်မႃး သမ်ႉၶိုၼ်းမႃးမွၵ်ႇၼႄ ဢၼ်ၸၢႆးပဵၼ်ၸိူဝ်ႉၶိူဝ်းပီႈၼွင်ႉၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈ လႆႈပူၼ်ႉတၢင်းတုၵ်ႉၶတႄႉ လုၵ်ႈၵေႃႈလႆႈပူၼ်ႉၵႂႃႇ မႄႈၼၢင်းယသေႃးထရႃႇၵေႃႈ လႆႈပူၼ်ႉၵႂႃႇ ၼၢင်းမႁႃႇသီႇမႃႇယႃႇၵေႃႈ လႆႈပူၼ်ႉၵႂႃႇ မႄႈၼၢင်းၵေႃးတမီႇၵေႃႈ လႆႈပူၼ်ႉၵႂႃႇ ၶုၼ်ႁေႃၶမ်းသီႇသုတ်ႉထေႃးတၼၵေႃႈ ပဵၼ်ပေႃႈၼၼ်ႉၵေႃႈ ပဵၼ်ရႁၢၼ်းတႃႇ မိူဝ်ႈပဵၼ်ၵူၼ်းႁိူၼ်းၵေႃႈ ဢဝ်ပရိၼိပ်ႉပၢၼ်ႇၵႂႃႇ။ ဢၼ်လႆႈပူၼ်ႉၸွမ်းမၼ်းၸဝ်ႈၼႆႉ ပေႃးဢမ်ႇမီးၽႂ်ယဝ်ႉၼႃႇ။ လႄႈၵေႃႈ ၵိုတ်းထၢင်ႇၶၢင်ႈဝႆႉ ဢၼ်ပဵၼ်ၶိူဝ်းမၼ်းၸဝ်ႈတႄႉတႄႉ ဢၼ်တၶၢင်ႈဝႆႉၵေႃႈ သုပပုတ်ႉထ တေႇဝတႃႇလႄႈၼၼ်ႉၼႃႇ။ သုပပုတ်ႉထ ပဵၼ်ပေႃႈၼၢႆးၼၼ်ႉၼႃႇ ပေႃႈၸဝ်ႈၼၼ်ႉၼႃႇ။ တေႇဝတႃႇ သမ်ႉပဵၼ်ပီႈၼၢင်း ၼၢင်းယသေႃးထရႃႇ ပဵၼ်ပီႈဢၢႆႈ ၼၢင်းယသေႃးထရႃႇ။ မီးၶဝ်သွင်ၵေႃႉၼႆႉၵေႃႈ ဢၼ်တူၵ်းၼရၢႆးၼႆႉ လိူဝ်သေၼၼ်ႉ ပိူၼ်ႈၵႂႃႇမူတ်းယဝ်ႉၼႃႇ။ ၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ် ႁဝ်းဝႃႈ ႁဝ်းဢဝ် မၼ်းၵေႃႈတေမီးႁႅင်းၸႂ်မႃးၼၼ်ႉၼႃႇၼေႃႈ။ ၽြႃးပဵၼ်ၸဝ်ႈၼႆႉ ဢမ်ႇၸႂ်ႈပဵၼ်ၵူၼ်းထမ်ႇမတႃႇ၊ ပေႃးဢမ်ႇမီးတႄႉၵေႃႈ ပိူၼ်ႈယွမ်းတုၵ်ႉၶ ဢွၵ်ႇထိူၼ်ႇဢွၵ်ႇပႃႇ၊ ၵွပ်ႈပိူဝ်ႈမၼ်းမီးတႄႉၼႆလႄႈ ၸင်ႇတေၵႂႃႇတႄႉႁဵတ်းတႄႉ ထိုင်တီႈလႆႈတႄႉ ၸင်ႇတေဢဝ်လႆႈမႃးသင်ႇသွၼ်ႁဝ်းဝႃႈ ႁဝ်းပေႃးလႆႈၸၢင်ႈတိုဝ်းၵမ်ၵႂႃႇ။ ၵွပ်ႈပိူဝ်ႈထမ်းတင်းမူတ်းတင်းသဵင်ႈၼႆႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆႉၼႃႇ၊ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတၼၼ်ႉၼႃႇ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သင်ႇၶႃႇရ တင်းမူတ်းတင်းသဵင်ႈ ဝႃႈပဵၼ်ၽီသၢင်သတ်းၵူၼ်းၼႆႉ ဢမ်ႇမၼ်ႈၵိုမ်းဢီႈဢၼ်ဝႃႈ။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆ မၼ်းပဵၼ်တုၵ်ႉၶဝႃႈ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ၵွပ်ႈပိူဝ်ႈဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ ၸင်ႇလႆႈႁွင်ႉမၼ်းပဵၼ်ဢၼတ်ႉတ။ ဢမ်ႇႁၼ်ဝႃႈ၊ ထမ်းမီးၵေႃႈဢမ်ႇႁၼ်ဝႃႈ၊ ထမ်းၸႂ်ႈၵေႃႈဢမ်ႇႁူႉဝႃႈ၊ ထမ်းမီးဢမ်ႇႁၼ်ၼႆႉ တိုၵ်ႉႁၼ်ဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ပီႈၵဝ် ၼွင်ႉၵဝ် ၸိူဝ်ႉၶိူဝ်းၵဝ် ယူႇၼႃႇ။ ယင်းတိုၵ်ႉပဵၼ်ၵဝ်ၼႃႇ၊ ထမ်းမီးဢမ်ႇႁၼ်ၼႃႇ။ ထမ်းၸႂ်ႈၵေႃႈဢမ်ႇႁူႉ ထၢင်ႇဝႃႈတူဝ်ၸဝ်ႈၵဝ်ႇၼႆႉ ဢုပ်ႉပိူင်ႇၽွင်းငမ်းလႆႈ၊ ထၢင်ႇဝႃႈတူဝ်ၸဝ်ႈၵဝ်ႇၼႆႉ တေဢမ်ႇမေႃထဝ်ႈမေႃပဵၼ်ဢီႈပွၵ်ႈ၊ ထၢင်ႇဝႃႈတူဝ်ၸဝ်ႈၵဝ်ႇၼႆႉ တေသုၶသေႇသေႇ၊ ထၢင်ႇဝႃႈတူဝ်ၸဝ်ႈၵဝ်ႇၼႆႉ ဢုပ်ႉပိူင်ႇၽွင်းငမ်းလႆႈၵူႈဢၼ်၊ တီႈတႄႉမၼ်းဢမ်ႇပဵၼ်ၼႃႇ။ မၼ်းဢမ်ႇမၼ်ႈၵိုမ်း ပဵၼ်တုၵ်ႉၶ၊ ဢမ်ႇဢုပ်ႉပိူင်ႇၽွင်းငမ်းလႆႈ ပဵၼ်ဢၼတ်ႉတ။ ထမ်းတင်းမူတ်းတင်းသဵင်ႈ တြႃးတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတၵေႃႈယဝ်ႉ၊ မၼ်းဢမ်ႇလူဝ်ႇႁၼ်ၼႃႇဝႃႈ။ ထမ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇတူင်ႉတွၼ်ႇ ၼိသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွတ်ႇ ပဵၼ်လူႉ၊ ထမ်းၸႂ်ႁူႉ ႁူႉဝႃႈ ဢၼ်ၸဵပ်း ၵႅၼ်ႇတူင်ႉတွၼ်ႇ ၼိသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း၊ ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။